ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၺ်ႇၺႃႇၵေႃးပၼ်ႇတေႃး ဢရိယၽႄႇၸၵ်ႉၶုၸဝ်ႈၸဝ်ႈၵွၼ်ႇ။ ဢရိယၸၵ်ႉၶုၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် ဢၼ်လႂ်တီႈဢၼ်မၼ်းၽုတ်းပေႃႇ ၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၸိုင်ၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈႁဝ်းတူၺ်းဢွၵ်ႇလၢႆလၢႆ ႁႂ်ႈႁဝ်းမီး ၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသိၵ်ႈႁူဝ်တေႃႇပၢႆတိၼ်ၼႆႉ ဢဝ်တင်ႈတႄႇႁဝ်းၵႂႃႇမႃးတေႃႇထိုင်မိူဝ်ႈလဵဝ်ဢႃႈ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး ဢသၢၵ်ႈႁဝ်းႁႃးၵေႃႈ ယႂ်ႇၶိုၼ်ႈမႃးၵၼ်ၵူႈဝၼ်း ယႂ်ႇၶိုၼ်ႈၵၼ်မႃးၵူႈဝူင်ႈ ယႂ်ႇၵိူတ်ႇၶိုၼ်ႈမႃးၵူႈလိူၼ်ၵူႈပီ ဢသၢၵ်ႈယႂ်ႇၼမ်မႃးၼႆႉၵေႃႈ ႁူႉဝႃႈထဝ်ႈမႃးၼၼ်ႉၼႃႇ။ ဢသၢၵ်ႈၼမ်မႃးၼႆႉ မၼ်းတေၼုမ်ႇမႃး ဢမ်ႇၸႂ်ႈ။ ပေႃးဢသၢၵ်ႈၼမ်မႃး ယူႇမႃးႁိုင်ၵေႃႈထဝ်ႈဢႃႈ။ ပေႃးထဝ်ႈမႃးၼႆႉ တၢင်းပဵၼ်သမ်ႉတေႁၢႆ ဢမ်ႇၸႂ်ႈ၊ ၶႅၼ်းၼမ်မႃးလိူဝ်ၵဝ်ႇထႅင်ႈ။ ၵမ်းလိုၼ်းသုတ်းမႃးၵေႃႈ ဢမ်ႇပူၼ်ႉတၢင်းတၢႆဢႃႈ။ မၼ်းၵေႃႈပဵၼ်ၸိူင်ႉၼႆၵႂႃႇတိၵ်းတိၵ်း။ တၢင်းလင်ပူၼ်ႉမႃးၼႆႉၵေႃႈပဵၼ်ၼႆဢႃႈ။ ၵိူတ်ႇယဝ်ႉတၢႆ၊ တၢင်းၼႃႈၼၼ်ႉၵေႃႈ တေလႆႈၵိူတ်ႇယဝ်ႉတၢႆထႅင်ႈ။ တုၵ်ႉၶၼႆႉမၼ်းၼမ် ဢၼ်သုၶၼႆႉမၼ်းၵေႇ။ ႁဝ်းၶႂ်ႈလႆႈဢီႈသင်ၼိုင်ႈၸိူဝ်ႉၼိုင်ႈလွင်ႈၼၼ်ႉ ႁဝ်းၵေႃႈႁဵတ်းႁႃမႃး ၶိင်ႇၵႃႈၶၢဝ်းယၢမ်း ၸႂ်ႉၶၢဝ်းယၢမ်းပဵၼ်လိူၼ်ပဵၼ်ပီ၊ မၼ်းၵေႃႈပဵၼ်သိပ်းသိပ်းပီ 20 ပီဢႃႈ။ ႁဝ်းၶႂ်ႈလႆႈၶူဝ်းၸႂ်ႉၶူဝ်းသွႆ ၶႂ်ႈလႆႈၶူဝ်းယွင်ႈ ႁဝ်းၶႂ်ႈလႆႈၶူဝ်းလီၶူဝ်းၶႅမ်ႉ ႁဝ်းၶႂ်ႈလႆႈႁိူၼ်းလီႁိူၼ်းၶႅမ်ႉ ႁဝ်းၶႂ်ႈလႆႈလူတ်ႉလီၵႃးၶႅမ်ႉၼႆၵေႃႈ မၢင်ၽွင်ႈမၢင်ပွၵ်ႈ ႁဝ်းၸူႉငိုၼ်း ၵႃႈၸူဝ်ႈတေလႆႈ ၸႂ်ႉၶၢဝ်းယၢမ်းပဵၼ် 4 ပီ 5 ပီ ပဵၼ်သိပ်းသိပ်းပီ ၸိူင်ႉၼႆၵေႃႈမီး။ မၢင်ၵေႃႉ ဢမ်ႇတၼ်းလႆႈယူႇႁိူၼ်းမႂ်ႇၵေႃႈ ပေႃးတၢႆဢွၵ်ႇၵေႃႈမီးဢႃႈ။ ႁိူၼ်း ၵွပ်ႈပိူဝ်ႈၼၼ်ဢႃႈ ဢၼ်ပျေႃႇဢၼ်မူၼ်ႈၼၼ်ႉ မၼ်းပဵၼ်ၸူဝ်ႈၵႅပ်ႉၸူဝ်ႈၶၢဝ်း။ ၶိင်ႇၶႃႈၶၢဝ်းယၢမ်း ဢၼ်ႁဝ်းလႆႈတုၵ်ႉၶမႃးၼႆႉ ၼမ်လိူဝ်သေ ဢၼ်ႁဝ်းပျေႃႇႁဝ်းမူၼ်ႈ။ ၵွပ်ႈၼၼ် ၵိူတ်ႇမႃးပဵၼ်ၵူၼ်းၼႆႉ မၼ်းတုၵ်ႉၶ။ ၼႆႉ ၽြႃးပဵၼ်ၸဝ်ႈဝႃႈ ၵိူတ်ႇပဵၼ်သင်ၵေႃႈ တုၵ်ႉၶၼင်ႇၵဝ်ႇ။ ၵူၺ်းၵႃႈ ပေႃးဢမ်ႇပဵၼ်ၵူၼ်းၼေႃႈ ဢမ်ႇၸၢင်ႈမႃးႁဵတ်းသင်ၼင်ႇၵဝ်ႇ။ ဢၼ်ႁဝ်းလႆႈမႃးဝၢၼ်ႇၸိူဝ်ႉဝၢၼ်ႇၽၼ်းၼႆႉ ႁဝ်းတေၵႂႃႇသဵၼ်ႈတၢင်းလႂ်ၼႆၵေႃႈ ပေႃးဢမ်ႇၵိူတ်ႇပဵၼ်ၵူၼ်း ဢမ်ႇၸၢင်ႈႁဵတ်းၼင်ႇၵဝ်ႇ။ ပေႃးၵိူတ်ႇပဵၼ်ၵူၼ်းၵွၼ်ႇၼႃႇ ၸင်ႇတေၸၢင်ႈႁဵတ်းလႆႈ လွင်ႈတၢင်းလီလႄႈ လွင်ႈတၢင်းဢမ်ႇလီၼၼ်ႉ လွင်ႈတၢင်းၵၢမ်ႇလီၵၢမ်ႇႁၢႆႉၼၼ်ႉၼႆၵေႃႈ ႁဝ်းတေလႆႈႁဵတ်းမိူဝ်ႈပဵၼ်ၵူၼ်းၼႆႉ။ လႄႈၵွပ်ႈၼၼ် ပေႃးမႃးဝူၼ်ႉထတ်းသၢင်တူၺ်း ၼႂ်းတူဝ်ပိူၼ်ႈ ၼႂ်းတူဝ်ႁဝ်း ဢဝ်တင်ႈတႄႇႁဝ်းၵႂၢမ်းမႃးၼႆႉ ဢၼ်လႂ်ၼိုင်ႈဢၼ်ၼိုင်ႈလွင်ႈ ဢၼ်ဝႃႈႁဝ်းၸိူၵ်ႈဢူၵ်းၸိူၵ်ႈၸႂ်ၼၼ်ႉ တေၵိုင်ႉၵၢင်ႉလႆႈၵမ်းလဵဝ် မၼ်းဢမ်ႇလႆႈ ၸႂ်ႉၶၢဝ်းယၢမ်း ၶႂ်ႈယူႇတၼ်းသဝ်းလႄႈ ၶႂ်ႈလႆႈတီႈယူႇတၼ်းသဝ်းလႄႈသင် ၶႂ်ႈလႆႈၵူၼ်းလႄႈသင် ၶႂ်ႈလႆႈတူဝ်သတ်းတူဝ်ထိူၼ်ႇလႄႈသင် ၶႂ်ႈလႆႈဝူဝ်းၵႂၢႆးလႄႈသင် ၶႂ်ႈလႆႈၶိူင်ႈၶီႇၶိူင်ႈၸႂ်ႉလႄႈသင် မၢင်ၽွင်ႈမၢင်ပွၵ်ႈၼႆႉ ႁဝ်းၵေႃႈလႆႈၶၢႆႁႆႈၶၢႆသူၼ်ၶၢႆၼႃး ၵေႃႈၸူဝ်ႈလီလႆႈသိုဝ်ႉမႃး ဢၼ်ႁဝ်းၶႂ်ႈလႆႈၼၼ်ႉ သမ်ႉဢိမ်ႇႁႃႉ သမ်ႉတိူၵ်ႈႁႃႉ ဢမ်ႇဢိမ်ႇတိူၵ်ႈၼင်ႇၵဝ်ႇ ၵေႃႈသမ်ႉၶႂ်ႈလႆႈထႅင်ႈမႂ်ႇ ၶႂ်ႈလႆႈ ပေႃးႁိုင်မႃး မၼ်းၵေႃႈတူၵ်းၵၢပ်ႈယဝ်ႉၼႃႇ ၵၢပ်ႈမႂ်ႇပေႃႇမႃးၼႆႉၵေႃႈ သမ်ႉလူဝ်ႇႁႃႁိုင်ၶိုတ်းၵၢပ်ႈပိူၼ်ႈထႅင်ႈၼႃႇ။ ဢၼ်ၶိင်ႇၶႃႈၶၢဝ်းယၢမ်းႁဝ်း ဢႃႇယုဢသၢၵ်ႈႁဝ်းၵေႃႈ ပူၼ်ႉမႃးတိၵ်းတိၵ်းၼႃႇ။ ႁဝ်းဝႃႈ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ ယူႇၵေႃႈဢမ်ႇထိုင် 100 ပီဢႃႈ။ ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ႁဝ်းၵိူတ်ႇမႃးယဝ်ႉၼႆႉ ႁဝ်းသမ်ႉတေၵႂႃႇတၢင်းလႂ်ၼႆႉ ဢၼ်ၼႆႉ ႁဝ်းၵေႃႈတေလႆႈႁူႉ။ ၵိူတ်ႇမႃးယဝ်ႉ ဢမ်ႇႁူႉဝႃႈ သဵၼ်ႈတၢင်းတေၵႂႃႇတၢင်းလႂ်။ ယူႇပူၼ်ႉမိုဝ်ႉပူၼ်ႉဝၼ်း ပူၼ်ႉၶိင်ႇပူၼ်ႉၶၢဝ်း ၵႂႃႇႁဵတ်းၸိူင်ႉၼႆ ၵႂႃႇတိၵ်းတိၵ်းၼႆၵေႃႈ မၼ်းတေၵိူတ်ႇမႃးတၢႆပႅတ်ႈလၢႆလၢႆ။ ၵွပ်ႈၼၼ်လႄႈ ၵႅၼ်ႇၸဝ်ႈ မုၼ်ၶမ်းၽြႃးပဵၼ်ၸဝ်ႈၼႆႉ ႁၼ်မူတ်းမူတ်းသဵင်ႈသဵင်ႈဢႃႈ။ ဝေႇၼေယသတ်ႉတဝႃႇ တင်ႈတႄႇတူဝ်ၸဝ်ႈၵဝ်ႇ ဢတိတ်ႈၵႃႇလပူၼ်ႉမႃးၼၼ်ႉ ၵိူတ်ႇပဵၼ်သင် လုၵ်ႉတီႈလႂ်မႃး ပဵၼ်သင်ၽွင်ႈ ၽြႃးပဵၼ်ၸဝ်ႈႁူႉႁၼ်မူတ်းဢႃႈ။ တၢင်းၼႃႈၼၼ်ႉၼႆႉ ႁမ်ႉ ၵူၼ်းၼႆႉ ပေႃးၵိူတ်ႇမႃးသမ်ႉ တေၵႂႃႇပဵၼ်သင် တေၵႂႃႇယူႇတီႈလႂ် ၵႂႃႇယူႇမိူင်းၽီမိူင်းသၢင်ၼႆႉ ၼႂ်း 31 ၶူင်းၼႆႉ ၵႅၼ်ႇၸဝ်ႈႁၼ်မူတ်းဢႃႈ။ ၵမ်းၼႆႉ ၵမ်းလိုၼ်းသုတ်းမႃးၼႆႉ ဢႃႇသဝၵ်ႉၶယၢၼ်ႇၼႆႉၼႃႇ ဢၼ်ၼၼ်ႉၵေႃႈလႄႈ ၵိလေႇသႃႇၼႆႉ တေမူတ်းသုတ်းသဵင်ႈၵႂႃႇၼႆႉ ၵႅၼ်ႇၸဝ်ႈၵေႃႈႁႃႁၼ်မႃး ၸင်ႇဝႃႈ ဢၼ်ၼႆႉမၼ်းပဵၼ်သဵၼ်ႈတၢင်းသၢႆၵၢင် ပဵၼ်သဵၼ်ႈတၢင်းတႃႇတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶတႄႉၼႆလႄႈ မၼ်းၸဝ်ႈၵေႃႈၸင်ႇတေဢဝ်မႃးသင်ႇသွၼ်ႁဝ်း ၽၢၵ်ႇဝႆႉပၼ်ႁဝ်းႁႃး တေပဵၼ်ၵူၼ်းၸၢဝ်းပုတ်ႉထသႃႇသၼႃႇ။ ပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈၼႆႉၵေႃႈ ပေႃးႁဝ်းၶႂ်ႈပူၼ်ႉၸွမ်းမိူၼ်ၼင်ႇမၼ်းၸဝ်ႈၼႆႉၵေႃႈ ႁဝ်းၵေႃႈလူဝ်ႇယၢင်ႈၸွမ်းသဵၼ်ႈတၢင်း။ ၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈပဵၼ်ၵူၼ်းယူဝ်းယူဝ်းလူး၊ ဢမ်ႇၸႂ်ႈပဵၼ်ၵူၼ်းထမ်ႇမတႃႇ၊ ပဵၼ်ထိုင်ၶုၼ်ႁေႃၶမ်းၼႃႇ။ ထၢင်ႇ 7 ဝၼ်းၵူၺ်းၼႆႉ ပိူၼ်ႈတေဢၢပ်ႈပၼ်မူတ်းမူတ်းယဝ်ႉၼႃႇ။ တေလႆႈပဵၼ်ၸဝ်ႈဢၼ်ဢုတ်ႉၵုမ်ၸုမ်ႇ ၽူႈတီႈပဵၼ် မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼႃႇ။ ၵႅၼ်ႇၸဝ်ႈယင်းယွမ်းၸုၼ်ႉ ၽႃႈဝၢင်းမူတ်းမူတ်းသဵင်ႈသဵင်ႈ၊ ယွမ်းၸုၼ်ႉႁေႃၸုၼ်ႉႁိူၼ်း၊ ယွမ်းၸုၼ်ႉမေး၊ ယွမ်းၸုၼ်ႉလုၵ်ႈ၊ ယွမ်းၸုၼ်ႉပေႃႈၸုၼ်ႉမႄႈ၊ ယွမ်းၸုၼ်ႉဢႃႇၼႃႇဢမ်းၼၢတ်ႈ။ ဢမ်ႇယၢမ်ႈတုၵ်ႉၶလူး ၽြႃးပဵၼ်ၸဝ်ႈၼႆႉ။ ၶိင်ႇၶႃႈၶၢဝ်းယၢမ်း ပေႃးၾူၼ်တူၵ်းမႃးၼႆႉၵေႃႈ ပိူၼ်ႈႁဵတ်းႁေႃဝႆႉသၢမ်လင်ဢႃႈ တီႈမၼ်းၸဝ်ႈယူႇၼႆႉ။ ပေႃးၶၢဝ်းၾူၼ်မႃးၼႆႉ ပေႃးၵႂႃႇယူႇၾူၼ်ဢမ်ႇႁူႉ၊ ပေႃးၶၢဝ်းၵတ်းမႃးၼႆႉ ပေႃးၵႂႃႇယူႇမႆႈ ဢမ်ႇၵတ်း ဢုၼ်ႇဝႆႉ၊ ပေႃးၶၢဝ်းမႆႈ ပေႃးၵႂႃႇယူႇႁႂ်ႈမၼ်းယဵၼ်ၼႃႇ။ မၼ်းပျေႃႇပေႃးၵႃႈႁိုဝ်လႃႇ။ လိူဝ်သေၼၼ်ႉၵႃႈၼႆႉႁႃႉ လွင်ႈပျေႃႇ လွင်ႈမူၼ်ႈ လွင်ႈသိူဝ်း ၼႂ်းႁေႃၶမ်းမၼ်းဝႃႈၼၼ်ႉ မၼ်းၶႅမ်ႉလႅပ်ႈၼႃႇလူး။ ပွင်ႁဵတ်းပၼ်ၼၼ်ႉ ၵူၼ်းထဝ်ႈၵူၼ်းၵႄႇ ဢမ်ႇပၼ်ဝႆႉဢဝ်ၼႃႇ။ ၵူၼ်းပဵၼ်ယေႃးၵႃႇတၢင်းၸဵပ်းၵေႃႈ ဢမ်ႇပၼ်ဝႆႉဢႃႈ။ ႁဵတ်းႁၢင်ႈၽၢင်မိူၼ်ၼင်ႇ ၵူၼ်းထဝ်ႈဢမ်ႇမီးဢႃႈ။ ၼႂ်းဝၢင်းႁေႃၼႆႉ ပဵၼ်ၵူၼ်းၼုမ်ႇ ပဵၼ်ၵူၼ်းလီလူလီတူၺ်းမူတ်းမူတ်းဝႃႈ။ ဢမ်ႇပၼ်ယူႇဢႃႈ ၵူၼ်းထဝ်ႈၵူၼ်းၵႄႇၼၼ်ႉ ၵွပ်ႈပိူဝ်ႈလႆႈပျႃႇတဵၵ်းဝႆႉ ပုင်ႇၼႃးၶဝ်တၢႆဝႆႉယဝ်ႉလႄႈ ၵူဝ်မၼ်းၸဝ်ႈဢွၵ်ႇၵႂႃႇၸၢင်ႈတိုဝ်းၵမ်တြႃးၼႆႉ ၶဝ်ၵေႃႈၶိုင်ပွင်ၵၢၼ်ဝႆႉၼၼ်ႉၼႃႇ။ လိူဝ်သေၼၼ်ႉၵႃႈၼႆႉ ဢၼ်ၸႃႉပဵၼ်ၸိူဝ်ႉၶိူဝ်းပီႈၼွင်ႉၶဝ်ၼႆႉ ဢဝ်လုၵ်ႈယိင်းၶဝ်ဢၢပ်ႈပၼ်ယူႇ 500။ ၼၢင်းယသေႃးထရႃႇ ပဵၼ်ၼၢင်းၸုမ်းလူင် ၼၢင်းၸုမ်းဝၢၼ်ႈၶဝ် မီးတင်း 500 ဢႃႈ။ ပျေႃႇမူၼ်ႈသိူဝ်းတၢၼ်ႇၼၼ်ႉၵေႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆႉ ပႃႇရမီႇမၼ်းတဵမ်မႃးယဝ်ႉၼႆႉၵေႃႈ ဢမ်ႇႁဵတ်းလႆႈၼင်ႇၵဝ်ႇ။ ထိုင်တီႈဢမ်ႇႁဵတ်းလႆႈမႃးယဝ်ႉၼႆႉ ၵႅၼ်ႇၸဝ်ႈထိုင်တီႈၶုၵ်းၸႂ်လႆႈဝႃႈ လူဝ်ႇယူႇၼႂ်းႁေႃ မဵဝ်းသင်ၵေႃႈယဝ်ႉဢႃႈ ပေႃးၵိၼ်ယူႇၵူႈဝၼ်းၵေႃႈ ဢိမ်ႇၼင်ႇၵဝ်ႇဢႃႈ ၶႂ်ႈဝၢၼ်ၵေႃႈဝၢၼ်ဝႃႈ။ မဵဝ်းၶုၼ်ႁေႃၶမ်းၼႆႉ ပိူၼ်ႈဢဝ်ဢၼ်ၶႅမ်ႉၶႅမ်ႉလီလီပၼ်ၵိၼ်ၼေႃႈ သမ်ႉမေႃဢိမ်ႇၼင်ႇၵဝ်ႇဢႃႈ။ ယူႇၼႂ်းႁေႃၼႂ်းႁၢင်ႈၼႂ်းႁေႃၵေႃႈ ပျေႃႇၵေႃႈ သမ်ႉမေႃဢိမ်ႇၼင်ႇၵဝ်ႇ ၶႂ်ႈလႄႇဝၢၼ်ႈလႄႇမိူင်းၼင်ႇၵဝ်ႇဢႃႈ။ တီႈၼႆႈၵေႃႈ ၶေႃၵႂၢမ်းဢၼုၺၢတ်ႈတီႈပေႃႈၽြႃးပဵၼ်ၸဝ်ႈ ႁွင်ႉဝႃႈ ၶုၼ်ႁေႃၶမ်းသီသုတ်ႉထေႃးထၼၼၼ်ႉ ယွၼ်းၶႂၢင်ႉၶႂ်ႈၵႂႃႇလႄႇတူၺ်းဝၢၼ်ႈတူၺ်းမိူင်း ၶႃႈလုၵ်ႈၵေႃႈ ယူႇတီႈၼႆႈယူႇ ၶႂ်ႈႁၼ်ဝၢၼ်ႈႁၼ်မိူင်းၽွင်ႈႁူႉ။ ၵူၺ်းၵႃႈ ၶုၼ်ႁေႃၶမ်း ဢမ်ႇၵိုင်ႉၵၢင်ႉပၼ်ၼင်ႇၵဝ်ႇ။ လႆႈယူႇလုၵ်ႈဢိူၺ်း ၼႆဝႃႈ။ မိူဝ်ႈၽုၵ်ႈၵွၼ်ႇလႄႈ မိူဝ်ႈၽုၵ်ႈ မၼ်းႁၢင်ႈႁႅၼ်းတဵမ်ထူၼ်ႈ ဢဝ်ၵႂႃႇႁႂ်ႈမိူဝ်းၼၼ်ႉၼႃႇ။ ပေႃႈၵေႃႈဝူၼ်ႉယူႇ မၼ်းၵေႃႈ တေမီးလုၵ်ႈၵေႃႈလူး ၼႆဝႃႈ။ မီးမေးမီးလုၵ်ႈၵေႃႈလူး ၼႆ မၼ်းၵေႃႈတေဢမ်ႇၶႂ်ႈဢွၵ်ႇၵႂႃႇၼင်ႇၵဝ်ႇၵႃႈ ၼႆဝႃႈ။ မၼ်းလႆႈဝူၼ်ႉၼႂ်းၸႂ်ၸိူင်ႉၼၼ်ၼႃႇ။ ၵူၺ်းၵႃႈ ဝူၼ်ႉၼႂ်းၸႂ်သေတႃႉၼႆၵေႃႈ မၼ်းၸင်ႇတေၵႂႃႇသင်ႇ ၽွင်းမိူင်းၶဝ် သေႃႇပၢဝ်ႇ ၼႂ်းဝၢၼ်ႈၼႂ်းၶူင်ႇ ၼႂ်းဝၢၼ်ႈၼႂ်းမိူင်း၊ ယႃႇပေမၼ်းမီးၵူၼ်းထဝ်ႈ၊ ယႃႇပေမၼ်းမီးၵူၼ်းပဵၼ်၊ ယႃႇပေမၼ်းမီးၵူၼ်းတၢႆ၊ ယႃႇပေမၼ်းလႆႈမီးၸဝ်ႈယႃႇသေႇယႃႇႁၢၼ်း မႃးယူႇၼႂ်းဝၢၼ်ႈၼႂ်းမိူင်းႁဝ်း ၵႂႃႇတူၺ်းတီႈ မိူၼ်ၼင်ႇ ၵူၼ်းယႂ်ႇၵူၼ်းလူင်ပိူၼ်ႈမႃးၼႆႉ မိူၼ်ၼင်ႇၼႂ်းဝဵင်းၼၼ်ႉၼႃႇ လူတ်ႉၵႃးပိူၼ်ႈပေႃးဢမ်ႇပၼ်တဵဝ်းၼၼ်ႉၼႃႇ မိူၼ်ၼၼ်ၼႃႇ။ ပႂ်ႉၵႂႃႇၵူႈၸွၵ်းၵူႈၸဵၼ်ႈၼႃႇ လုၵ်ႈသိုၵ်းၶဝ်ၼၼ်ႉ။ ၵေႃႈၼႆဝႃႈ မၼ်းၸဝ်ႈၵေႃႈ မိူဝ်းၸွမ်းမၼ်း ၵူၼ်းႁေႃႈလေႃႉမၼ်းၼၼ်ႉၼႃႇ သၼ်ႇၼႃႇၼၼ်ႉ မိူဝ်းလႄႇ။ ၵူၺ်းၵႃႈ ၵူၼ်းႁဵတ်းလႆႈသေတႃႉၼႆ ၽီဢမ်ႇၽၢၼ်ႇႁဵတ်းဢႃႈ ၵမ်းၼႆႉ။ ၶုၼ်ၽီၵေႃႈ ယူႇၼႂ်းမိူင်းၽီၼၼ်ႉ။ ဢေႃႈ မိူဝ်ႈၼႆႉ ၸဝ်ႈၸၢႆးသိတ်ႉထတ်ႉထၼႆႉ တေဢွၵ်ႇလႄႇဝၢၼ်ႈမိူင်းႁဝ်းႁေၼႆ ႁဝ်းလူဝ်ႇမိူဝ်းၽၢၼ်ႇပၼ်မၼ်းၵွၼ်ႇ။ မၼ်းထိုင်ၶိင်ႇၶႃႈၶၢဝ်းယၢမ်း မၼ်းလူဝ်ႇဢွၵ်ႇယဝ်ႉဝႃႈ။ မဵဝ်းဝႃႈ ၽြႃးပဵၼ်ၸဝ်ႈ ၼိုင်ႈသူႇၼႆႉ ၽႂ်ၵေႃႈသူးတွင်း ၶႂ်ႈမုင်ႈမွင်း ၶႂ်ႈၵိူတ်ႇဝႆးဝႆး။ ၽီၶဝ်ၵေႃႈ ပႂ်ႉမီးတင်းၼမ်ၼေႃႈ။ ဢၼ်ၶႂ်ႈလႆႈတြႃးၼႆႉၵေႃႈ ဢမ်ႇၸႂ်ႈၵူၼ်းႁဝ်းၵူၺ်းဝႃႈ။ ၽီၶဝ်သၢင်ၶဝ်ၵေႃႈ လႆႈႁူမ်ႈသၢင်ႈပႃႇရမီႇမႃးၸွမ်းၽြႃးပဵၼ်ၸဝ်ႈၵေႃႈ ၶႂ်ႈၽြႃးပဵၼ်ၸဝ်ႈၼႆႉ ပဵၼ်ၽြႃးဝႆးဝႆးဝႃႈ ၶဝ်ၵေႃႈၶႂ်ႈလႆႈတြႃးၼၼ်ႉၼႃႇ။ ၶဝ်ၸင်ႇလႆႈမႃးၽၢၼ်ႇႁဵတ်းၵူၼ်းထဝ်ႈၼႃႇ ၵမ်းၼႆႉ။ ၼႃႈႁဵဝ်ႇ ၶူၼ်ႁူဝ်ဢွၵ်ႇ လင်ၵူင်ႇ ပႆၵႂႃႇပႆမႃး ၶၢင်းဢိုဝ်ႉၶၢင်းဢႃႉၼၼ်ႉၼႃႇ။ ပေႃးထဝ်ႈပေႃးၵႄႇမႃး ႁဝ်းၵေႃႈႁၼ်ၼေႃႈ တူၵ်းၸႂ်ၵမ်းၼႆႉ မၼ်းၵေႃႈဢမ်ႇယၢမ်ႈႁၼ်သေပွၵ်ႈလူး။ ၼၼ်ႉပိူၼ်ႈႁွင်ႉၵူၼ်းသင်ႁေၼႆ ပိူၼ်ႈႁွင်ႉၵူၼ်းထဝ်ႈဢႃႈ ပိူၼ်ႈႁွင်ႉၵူၼ်းၸရႃႇ ႁွင်ႉၵူၼ်းထဝ်ႈဢႃႈ ၸဝ်ႈၼႆႉ။ ၵူၼ်းထဝ်ႈၼႆႉ ပဵၼ်မဵဝ်းၼႆႉႁႃႉၼႆ ၸႂ်ႈဢိူဝ်ႈၼႆ။ ၵဝ်ၵေႃႈတေလႆႈထဝ်ႈဢႃႈ မိူၼ်ၼႆႁႃႉ ဝၼ်းၼႃႈမႃး ၵေႃႈတေၵႂႃႇယႃႇလႆႈထဝ်ႈဢႃႈၼႆ။ မၼ်းၵေႃႈထၢင်ႇဝႃႈ မၼ်းတေဢမ်ႇထဝ်ႈၼၼ်ႉၼႃႇ၊ ၶွင်ဝႃႈမၼ်းႁၼ်ႁၢင်ႈလီႁၢင်ႈငၢမ်း ဢမ်ႇႁၼ်ၵူၼ်းထဝ်ႈဢိၵ်ႇပွၵ်ႈလူး။ ၶႃႈပႄႉၵေႃႈ ဢမ်ႇလွတ်ႈလႆႈ၊ ၸဝ်ႈႁဝ်းၵေႃႈ ဢမ်ႇလွတ်ႈလႆႈၶႃႈ၊ ႁူႉဝႃႈၵိူတ်ႇမႃးၵေႃႈ ႁူႉဝႃႈတေထဝ်ႈၼၼ်ႉၼႃႇၶႃႈ ၼႆ။ ဢဝ်မၼ်းၸႂ်ဢမ်ႇလီဝႃႈ မၼ်းၵေႃႈ ဢႃႈ ပွၵ်ႈဢႃႈ မိူဝ်း သိုပ်ႇမိူဝ်းထႅင်ႈဢႃႈ ႁဝ်းပွၵ်ႈမိူဝ်း မိူင်းႁဝ်းၶိုၼ်းဢႃႈ ပွၵ်ႈမိူဝ်းၼႂ်းႁၢင်ႈၼႂ်းႁေႃၶိုၼ်းဢႃႈ မင်ႇၵလႃႇ ဝၼ်းမိူဝ်ႈၼႆႉၼႆႉ မၼ်းၵေႃႈမႃးၶုၵ်းၸႂ်လႆႈလႄႈ ဝူၼ်ႉမႃး ထဝ်ႈၼႆႉ ၵွပ်ႈပိူဝ်ႈသင်လႄႈထဝ်ႈ၊ ၵွပ်ႈပိူဝ်ႈၵိူတ်ႇဝႃႈ။ ၵွပ်ႈပိူဝ်ႈၵိူတ်ႇၼႆႉ ၸင်ႇတေထဝ်ႈဝႃႈ။ ဝူၼ်ႉၼႆၼၼ်ႉဝႃႈ ဢၵျွင်းမၼ်းၵိူတ်ႇလႄႈ ဢၵျူဝ်းမၼ်း ၸင်ႇတေထဝ်ႈဝႃႈ။ ပေႃးမီးၵိူတ်ႇ ပေႃးမီးထဝ်ႈဝႃႈ။ ဝူၼ်ႉၸိူင်ႉၼၼ်ဝႃႈ။ မၼ်းၸဝ်ႈၵေႃႈ ၸႂ်ဢမ်ႇလီယဝ်ႉၼႃႇ။ ဢလူဝ်း ပေႃးထဝ်ႈၸိူင်ႉၼႆၼႆႉ တေယူႇၵႂႃႇႁဵတ်းသင်ၼႆ၊ ယူႇၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉ ဢသၢၵ်ႈႁဝ်း တေယူႇလႆႈမွၵ်ႈၵႃႈႁိုဝ်၊ ၸႂ်ဢမ်ႇလီဝႃႈ။ ယူႇယူႇ ထႅင်ႈၵမ်းမႃးၼႆႉၶႃႈ ယွၼ်းၶႂၢင်ႉပွင်မိူဝ်းထႅင်ႈဝႃႈ၊ ပွင်ၵေႃႈ ႁဵတ်းမိူၼ်ၵဝ်ႇၼၼ်ႉၼႃႇ။ ၶွင်ၽီမႃးၽၢၼ်ႇသၢင်ႇၼႆႉ ဢမ်ႇႁႂ်ႈၽႂ်ႁၼ်ၼေႃႈ။ ႁႂ်ႈၶဝ်သွင်ၵေႃႉႁၼ်ၵၼ်ၼႃႇ။ ၵူၼ်းဝၢၼ်ႈၵူၼ်းမိူင်း ဢမ်ႇမီးၽႂ်ႁၼ်ၼႃႇ။ ၶွင်ၽီႁဵတ်းလႆႈၼေႃႈ။ ၵေႃႈၼႆ ပေႃးၵႂႃႇထႅင်ႈပွင်ဢဝ် သမ်ႉၵႂႃႇၺႃးၵူၼ်းပဵၼ်ဝႃႈ ၵူၼ်းယူႇလီၼၼ်ႉၼႃႇ။ ဢၢႆၶူၵ်ႉဢၢႆၶၵ်ႉဝႆႉ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ပဵၼ်ယေႃးၵႃႇ တင်းၸဵပ်းတင်းမႆႈ ဢၼ်ႁဝ်းၵႂႃႇႁၼ်ၼႂ်းသႄႉယုင်ႇသႄႉၶၢၼ်းၼၼ်ႉၼႃႇ။ မၼ်းၵေႃႈယူႇႁွင်ႈ ICU ယူႇႁွင်ႈတီႈဢၼ် ဢယေးပေႃႇ ယၢင်ႇၸိူဝ်းၼၼ်ႉၼႃႇ။ ၵႂႃႇႁၼ်ၼၼ်ႉၼႃႇ ဢၼ်ၵူၼ်းတီႈမၼ်းၵိုင်ႉၵၢင်ႉပဵၼ်ဝႆးၼၼ်ႉ မိူၼ်ၼၼ်ဝႃႈ။ ပေႃးၵႂႃႇႁၼ်ယဝ်ႉၵေႃႈ တူၵ်းၸႂ်ဝႃႈ ဢၼ်ၼႆႉပိူၼ်ႈႁွင်ႉၵူၼ်းသင်လႃႇၼႆ ပိူၼ်ႈႁွင်ႉၵူၼ်းပဵၼ်ဢေႃႈ ၵူၼ်းယူႇလီၶႃႈဢေႃႈၼႆ။ မီးယူႇႁႃႉၼႆဝႃႈ မီးဢေႃႈ ၵဝ်ၵေႃႈတေလႆႈပဵၼ်မိူၼ်ၼႆယူႇၼေႃႈၼႆ ပဵၼ်ၶႃႈၵႃႈၼႆဝႃႈ မၼ်းတေၵႂႃႇယႃႇလႆႈလွတ်ႈလႆႈလႃႇ ၶႃႈႁဝ်းၵေႃႈ ဢမ်ႇလွတ်ႈၶႃႈ ႁူႉဝႃႈထဝ်ႈၵေႃႈ တိုၼ်းတေပဵၼ်ၸိူင်ႉၼႆဢေႃႈၶႃႈ တိုၼ်းတေပဵၼ်ယေႃးၵႃႇၸိူင်ႉၼႆ မၢင်ၵေႃႉယင်းပႆႇတၼ်းထဝ်ႈ ပေႃးပဵၼ်ဢေႃႈၼႆဝႃႈ ဢဝ်တူၵ်းၸႂ်ဝႃႈၼႆ ပွၵ်ႈမႃးမိူင်းၶိုၼ်းဝႃႈ ပွၵ်ႈမႃးၼႂ်းႁၢင်ႈၼႂ်းႁေႃၶိုၼ်းဝႃႈ မၼ်းၸင်ႇတေမႃးဝူၼ်ႉဝႃႈ ဢေႃႈ ၵွပ်ႈပိူဝ်ႈဢၵျွင်းၵိူတ်ႇလႄႈ ဢၵျူဝ်းၼႆႉ ၸင်ႇတေထဝ်ႈဝႃႈ ၵွပ်ႈပိူဝ်ႈဢၵျွင်းထဝ်ႈၼႆႉ ဢၵျူဝ်းၼႆႉ ၸင်ႇတေပဵၼ်ဝႃႈ မၼ်းသိုပ်ႇၵၼ်ၼႃႇ လွင်ႈတၢင်းတြႃးဝႃႈၼၼ် ပႃႇရမီႇၵေႃႈတဵမ်မူတ်းလူး။ ပေႃးၸိူင်ႉၼၼ်ၵေႃႈ ဢေႃႈ ၵွပ်ႈပိူဝ်ႈမီးၵိူတ်ႇမီးထဝ်ႈ ၵွပ်ႈပိူဝ်ႈမီးထဝ်ႈ ၸင်ႇတေမီးပဵၼ်ဢၼ်ၼႆႉၼႆ တၢႆၼႆႉ ဢမ်ႇပႆႇႁူႉၸၵ်းတိူဝ်ႉ။ ပေႃးယူႇယူႇဢဝ်ၼႆၵေႃႈ မိူဝ်း ဢဝ်မိူဝ်းဢႅဝ်ႇထႅင်ႈ ဢေႃႈ မိူဝ်းဢၢင်ႈဢႅဝ်ႇသူၼ်သိူဝ်းၵႂႃႇ ၵႂႃႇဢႅဝ်ႇဝၢၼ်ႈဢႅဝ်ႇမိူင်း ၽီၶဝ်ၸၢင်ႈမႃးၽၢၼ်ႇႁႂ်ႈၵူၼ်းတၢႆဢႃႈ ၵမ်းၼႆႉ ပဵၼ်ၼမ်ႉႁူၼမ်ႉတႃ ႁႆႈႁႆႈႁွင်ႉႁွင်ႉ ႁၢမ်ယူႇ မၼ်းၵေႃႈတေပဵၼ်ႁိုဝ်ၵေႃႈဢမ်ႇႁူႉၼႃႇ။ ၵူႈပွၵ်ႈတႄႉ ပိူၼ်ႈဢဝ်သႂ်ႇၵွမ်ႇလူး တေႃႇထိုင်ဝၼ်းမိူဝ်ႈလဵဝ်ဢႃႈ မိူင်းၵလႃး ဢိၼ်ႇတိယၼႆႉ ပိူၼ်ႈသႂ်ႇၵွမ်ႇလူး။ မၢင်ၵေႃႉမၼ်းတၢႆႁိုင်ၼႆ တွင်ႉပေႃးၵႆ ၼွၼ်ပေႃးယုပ်ႈယပ်ႉ ပေႃးၶဵဝ်ဝႆႉၼႃႇ တႃၶဵဝ် တူဝ်ပေႃးၶဵဝ် ပေႃးမဵၼ်သၢင်ႈသၢင်ႈဝႆႉၼႃႇ။ ၼမ်ႉႁူၼမ်ႉတႃ ၶီႈမုၵ်ႈၼႆႉ ပေႃးယွႆႉဝႆႉၼႃႇ ၶဝ်ဢမ်ႇၸဵတ်ႉဢမ်ႇထူဝ်း ၶဝ်ဢမ်ႇႁႅင်ႈဝႃႈ တၢႆၵေႃႈပွႆႇတၢႆၸိူင်ႉၼၼ်ဝႃႈ။ ၶဝ်ယင်းဢမ်ႇၼုင်ႈၶူဝ်းၼုင်ႈလဵင်းပၼ် တေႃႇတႄႉ ဢၼ်ႁူမ်ႇႁပ်ႉတၢပ်ႈ ဢၼ်ၸၢၼ်ႈဝူၺ်ႇၵူၺ်းဝႃႈ။ တီႈၼုင်ႈမိူၼ်ၼင်ႇႁဝ်းမိူဝ်ႈလဵဝ်ၼႆႉ ယင်းဢမ်ႇၼုင်ႈဝႃႈ မိူင်းဢိၼ်ႇတိယၼၼ်ႉ လီသေလၢႆဝႃႈ ဢၼ်မႂ်ႇၵေႃႈ တၢႆၵေႃႈတၢႆမႃးလၢႆၵူၺ်းဝႃႈ ၶွင်မႂ်ႇမႂ်ႇ တေပၼ်ၵႂႃႇႁဵတ်းသင်ဝႃႈ မၼ်းလႆႈၵႂႃႇၸွမ်းဝႃႈ ၶဝ်ဝူၼ်ႉၸိူင်ႉၼၼ်ဝႃႈ။ မၼ်းၵေႃႈသမ်ႉပဵၼ်ၸိူင်ႉၼၼ်တႄႉၵူၺ်းၼင်ႇၵဝ်ႇ။ ပေႃးၵႂႃႇႁၼ်ယဝ်ႉၵေႃႈ တူၵ်းၸႂ်ၵူဝ် ၼႆႉပဵၼ်ႁွင်ႉၵူၼ်းသင်လႃႇၼႆၼႆႉ ၵူၼ်းတၢႆဢေႃႈၼႆဝႃႈ။ ၵူၼ်းတၢႆၼႆႉ မီးယူႇႁႃႉၼႆဝႃႈ မီးဢေႃႈၼႆဝႃႈ။ ၵဝ်ၵေႃႈတေလႆႈပဵၼ်ၼႆႁႃႉၼႆ ပဵၼ်ဢေႃႈ တေၵႂႃႇလွတ်ႈလႆႈလႃႇ ၸဝ်ႈႁဝ်းၼႆႉ ၶႃႈႁဝ်းၵေႃႈတေဢမ်ႇလွတ်ႈလႆႈၼင်ႇၵဝ်ႇ။ တၢင်းတၢႆၼႆႉ ဢမ်ႇမီးၽႂ်လွတ်ႈလႆႈၶႃႈ။ မီးဢႃႇၼႃႇဢမ်ႇၼၢတ်ႈ ၵႃႈႁိုဝ်ၵေႃႈယဝ်ႉ ႁၢင်ႈလီႁၢင်ႈငၢမ်း ႁၢင်ႈလဝ်းၵိုဝ်ႇၵေႃႈယဝ်ႉ မၼ်းဢမ်ႇပူၼ်ႉလႆႈၶႃႈ တၢင်းတၢႆၼႆႉ တိုၼ်းတေလႆႈတၢႆၵၼ်ၵူႈၵေႃႉဢႃႈ။ ၼႆႉ မၼ်းၵေႃႈတူၵ်းၸႂ်ၵူဝ်ၵမ်းၼႆႉ ပွၵ်ႈမိူဝ်းၶိုၼ်း ၼႂ်းႁေႃ ၼႂ်းႁၢင်ႈၼႂ်းႁေႃၶိုၼ်းဢႃႈ။ ၶုၵ်းၸႂ်လႆႈၸိူင်ႉႁိုဝ်ၼႆ ၵွပ်ႈပိူဝ်ႈမီးဢၵျွင်းၵိူတ်ႇ ၸင်ႇတေမီးဢၵျူဝ်းထဝ်ႈဝႃႈ၊ ၵွပ်ႈပိူဝ်ႈမီးဢၵျွင်းထဝ်ႈ ၸင်ႇတေမီးဢၵျူဝ်းၸဵပ်းဝႃႈ၊ ဢၵျူဝ်းပဵၼ်ဝႃႈ၊ ၵွပ်ႈပိူဝ်ႈမီးဢၵျွင်းၸဵပ်းပဵၼ်ၼႆ ၸင်ႇတေမီးဢၵျူဝ်းတၢႆဝႃႈ။ မၼ်းလုၵ်ႉသိုပ်ႇၵၼ်မႃးၼၼ်ႉၼႃႇ။ ၵွပ်ႈပိူဝ်ႈမီးၵိူတ်ႇၵေႃႈမီးထဝ်ႈ၊ ၵွပ်ႈပိူဝ်ႈမီးထဝ်ႈမီးပဵၼ်၊ ၵွပ်ႈပိူဝ်ႈမီးပဵၼ်ၼႆ ၸင်ႇတေမီးတၢႆ ဢၼ်ဝႃႈၼၼ်ႉ။ ၸႂ်ဢမ်ႇလီသေဝႃႈ ၵူဝ်ၼႃႇဝႃႈ။ ပိူၼ်ႈႁွင်ႉဝႃႈ ၽယႃႉၺၢၼ်ႇၼၼ်ႉၼႃႇ၊ ႁၼ်ၽေးၽႆးလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼၼ်ႉၼႃႇ။ မီးၵႃႈတုၵ်ႉၶၵႃႈဝႃႈ ၼႂ်းၸႂ်ၼႆႉ။ ၸႂ်ဢမ်ႇလီသေဝႃႈ တေႁဵတ်းၸိူင်ႉႁိုဝ် တေၵႂႃႇၸိူင်ႉႁိုဝ်ၼႆ ၵၢင်ဢဝ်ၼႃႇ ၵမ်းၼႆႉ။ မဵဝ်းဝႃႈ ဢွၵ်ႇၵႂႃႇတၢင်းၼွၵ်ႈၵေႃႈ မၼ်းတေလႆႈႁၼ်ဢၼ်လႂ်လႅၵ်ႈ လၢၵ်ႇလၢၵ်ႇလၢႆးလၢႆးၼၼ်ႉၵႃႈ ၶွင်မၼ်းယၢမ်ႈၼၼ်ႉၼႃႇ။ မိူဝ်းဢႅဝ်ႇလႄႇထႅင်ႈ။ ပေႃးမိူဝ်းဢႅဝ်ႇလႄႇထႅင်ႈၼၼ်ႉ ၸင်ႇတေႁၼ်ၸဝ်ႈရႁၢၼ်းၵႂႃႇၼင်ႈငဝ်ႈဝႆႉ ပႃးသပိတ်ႈလႄႈ ႁူၺ်ႇလဵဝ်ဝႆႉ မီးယဝ်ႉ။ ပႃးသပိတ်ႈလႄႈ ႁူၺ်ႇလဵဝ် သမ်ႉၵတ်းၵတ်းယဵၼ်ယဵၼ် ၶူဝ်းၶွင်ယင်းၵေႃႈဢမ်ႇမီး ဢမ်ႇမီးၵေႃႉဢမ်ႇမီးၵူႈ ယူႇႁင်းၵူၺ်း ယူႇငဝ်ႈမႆႉ ၵတ်းၵတ်းယဵၼ်ယဵၼ် ၵႂႃႇတုင်းမႃးၵိၼ်ၼႆႉ တေႃႇတႄႉၵိၼ်ဢိမ်ႇတွင်ႉၼႆၵေႃႈ ၼင်ႈၵတ်းၵတ်းယဵၼ် ယူႇႁင်းၵူၺ်း ဢမ်ႇသုၵ်ႉသၵ်ႉ ၼႃႈတႃၵေႃႈၸိုၼ်ႈဝႆႉသေႇသေႇၼႆႉ မၼ်းၵႂႃႇႁၼ်ၵေႃႈ ၸႂ်မၼ်းၼႆႉလီၶိုၼ်ႈမႃး။ ဢလူဝ်း ၼႆႉပဵၼ်ႁွင်ႉႁၢင်ႈဢၼ်ၼႆႉ ပေႉလီလူလီတူၺ်း ပေႉသပၢႆႇ ပေႉလီယုမ်ႇလီယမ်ၼႃႇ ပိူၼ်ႈႁွင်ႉၵူၼ်းမဵဝ်းႁိုဝ်ၼႆႉ ၼႆဝႃႈ။ ၼၼ်ႉပိူၼ်ႈႁွင်ႉၽြႃးဢေႃႈ။ ၼႂ်းပႃႇလိ မၼ်းပဵၼ်ၵႂၢမ်းပႃႇလိၼႃႇ ၽြႃး ပွင်ႇဝႃႈသင်ၼႃႇ ၽြႃးၼၼ်ႉ ၵေႃႉဢၼ်ႁၼ်ၽေးၽႆးဝႃႈ ၶႂ်ႈပူၼ်ႉလွင်ႈတၢင်းၵိူတ်ႇတၢင်းထဝ်ႈတၢင်းပဵၼ်တၢင်းတၢႆဝႃႈ ႁႃတီႈဢၼ်မၼ်းၵိူတ်ႇထဝ်ႈပဵၼ်တၢႆ ဝႃႈၼၼ် ပိူၼ်ႈႁွင်ႉၵူၼ်းမဵဝ်းၼၼ်ႉဝႃႈ။ ၼင်ႈငဝ်ႈမႆႉလႄႈ ႁႃလပ်းတႃလႄႈ တေႃႇတႄႉၵိၼ်ဢိမ်ႇၵေႃႈယဝ်ႉ ဢမ်ႇမီးလွင်ႈတၢင်းၵဵပ်းသိမ်းၶူဝ်းႁွမ်ယင် ဢဝ်မၼ်းထုၵ်ႇၸႂ်ဢဝ် တီႈတႄႉၵေႃႈ ၽီမႃးၽၢၼ်ႇႁဵတ်းဝႆႉၼင်ႇၵဝ်ႇ။ ပေႃးဝႃႈပဵၼ်ၵူၼ်းၼႆ ပိူၼ်ႈဢမ်ႇပၼ်ယူႇၼႃႇ ၼႂ်းဝၢၼ်ႈၼႂ်းမိူင်းၼၼ်ႉ။ ၵူၺ်းၵႃႈ ၽီမႃးၽၢၼ်ႇၼႆ သမ်ႉဢမ်ႇမီးၽႂ်ႁၼ်ၼႃႇ ၶဝ်သွင်ၵေႃႉႁၼ်ၵူၺ်း။ ၸဝ်ႈၸၢႆးသိတ်ႉထထလႄႈ သၼ်ႇၼ ဢၼ်ႁေႃႈမႃႉမၼ်းၵူၺ်းႁၼ်ၼၼ်ႉ။ ၵမ်းၼႆႉ ၸႂ်မၼ်းၸင်ႇတေၸိုၼ်ႈမႃးဝႃႈ ၵမ်းၼႆႉ မၼ်းၸင်ႇတေပွၵ်ႈၶိုၼ်းမႃးၶိုၼ်းၼႆလႄႈ ဢလူဝ်း သၢင်ႇထုၵ်ႇဝႃႈဝႃႈ ပေႃးပဵၼ်ၼၼ်ၼၼ်ႉ မဵဝ်းဢွၵ်ႇ ပဵၼ်ယသေႉယႁၢၼ်းၼႆႉ ဢမ်ႇမီးလုၵ်ႈ ဢမ်ႇမီးမေး ဢမ်ႇမီးဝၢၼ်ႈ ဢမ်ႇမီးမိူင်းၼႃႇ။ ၶဝ်ၵေႃႈယၢမ်ႈပဵၼ် ယၢမ်ႈႁဵၼ်းလွင်ႈပုင်ႇၼႃးမႃး ႁဵၼ်းမေႃပီႇလင်ႇၵႃႇလမႃး သႃႇသၼႃႇဢိၼ်ႇတူႇ ၼႂ်းပျၢၼ်ႇမႃႇၵေႃႈ ပိူၼ်ႈမီးယူႇၼႃႇ။ ပဵၼ်ယသေႉယသင်ၼႆႉ မၼ်းဢမ်ႇၵပ်းၵၢႆႇလူၺ်ႈလွင်ႈဝၢၼ်ႈမိူင်း ဢမ်ႇၵပ်းၵၢႆႇလူၺ်ႈလွင်ႈလုၵ်ႈတဝ်ႈ ဢမ်ႇၵပ်းၵၢႆႇလူၺ်ႈလွင်ႈၸိူဝ်ႉၶိူဝ်းသင်ၼၼ်ႉၼႃႇ။ ဢမ်ႇမီးလွင်ႈတၢင်းတႃႇတေမီးဢႃႇၼႃႇဢမ်ႇၼၢတ်ႈ ဢမ်ႇလူဝ်ႇၶိင်ႇၶွင်ႈ ဢမ်ႇလူဝ်ႇလႆႈပဵၼ်ၶုၼ်ပဵၼ်သင်ၼၼ်ႉၼႃႇ။ ဢၼ်ၼႆႉမၼ်းသၢင်ႇထုၵ်ႇယဝ်ႉဢႃႈ။ ပေႃးၵဝ်ၵႂႃႇၼႆၵေႃႈ ဢမ်ႇမီးလွင်ႈတၢင်းမႆႈတၢင်းသုၵ်ႉသၵ်ႉသင်ယဝ်ႉဢႃႈ။ တူဝ်ၵေႃႉလဵဝ်ႁင်းၵူၺ်းၵေႃႈ သၢင်ႇထုၵ်ႇယဝ်ႉဝႃႈၼႆ မၼ်းဝူၼ်ႉၸိူင်ႉၼၼ်ဝႃႈ။ တႅပ်းတတ်းသိၼ်ၸႂ်ဝႃႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ ၵဝ်တေ ၸိူဝ်းၵေႃႈ ၵဝ်တေဢွၵ်ႇထိူၼ်ႇၼႃႇ။ ပိူၼ်ႈႁွင်ႉဝႃႈ ၵႂၢမ်းမၢၼ်ႈႁွင်ႉဝႃႈ တေႃႇထွတ်ႈၼၼ်ႉၼႃႇ ဢွၵ်ႇထိူၼ်ႇၼၼ်ႉၼႃႇ။ ပဵၼ်ၶုၼ်ႁေႃၶမ်းၼႃႇ ၼႆႉ ယၢမ်ႈတုၵ်ႉၶလူး တေဢၢၼ်းဢွၵ်ႇထိူၼ်ႇဝႃႈ ထိူၼ်ႇပဵၼ်ႁိုဝ် ဢမ်ႇပႆႇႁူႉဢႃႈ။ တွၼ်ႈဝၢၼ်ႈမိူင်းၼႆႉ ပေႃးဢမ်ႇယွၼ်းၵေႃႈ ယင်းဢမ်ႇလႆႈႁူႉတႄႉ ဝၢၼ်ႈမိူင်းပဵၼ်ႁိုဝ်။ သမ်ႉမႃးတီႈၵႂႃႇယူႇၼႂ်းထိူၼ်ႇၼႂ်းပႃႇႁင်းၵူၺ်း သမ်ႉယၢမ်ႈပဵၼ်လုၵ်ႈပဵၼ်ၶုၼ်မႃး လႆႈၵိၼ်ဢၼ်လီဢၼ်ၶႅမ်ႉ လႆႈၼုင်ႈဢၼ်ၼူၼ်း လႆႈဢၢပ်ႇၼမ်ႉလီ လႆႈၼုင်ႈသိူဝ်ႈၽႃႈဢၼ်ၶႅမ်ႉဢၼ်ၼူၼ်း ဢၼ်ၸၢႆးဢမ်ႇလႆႈၼုင်ႈ။ သမ်ႉမႃးတီႈၵႂႃႇယူႇႁင်းၵူၺ်း ဢမ်ႇလႆႈသႂ်ႇၶႅပ်းတိၼ် သမ်ႉၼုင်ႈၽႃႈပိူၵ်ႇမႆႉ ဢမ်ႇမီးသီ ဢၼ်ႁၢင်ႈလီႁၢင်ႈလူယင်ၼႆ တေဢၢၼ်းဢွၵ်ႇထိူၼ်ႇဢႃႈ။ တႅပ်းတတ်းသိၼ်ၸႂ်ဢဝ်ဝႃႈ လွင်ႈတၢင်းပဵၼ်ၶုၼ်ၼႆႉ ဢမ်ႇသေလၢႆဢဝ်ဝႃႈ တႃႇတေပဵၼ်ၶုၼ်ၼႆႉ ဢၼ်လီၵူဝ်ၼႃႇၼႆႉ တႃႇတေလႆႈၵိူတ်ႇထဝ်ႈပဵၼ်တၢႆထႅင်ႈၼႆဝႃႈ ဢၼ်ၼႆႉဝႃႈလီၵူဝ်။ ၵွပ်ႈၼၼ်လႄႈ ၸႂ်ဢၼ်ႁၢဝ်ႈႁႅင်းၼႃႇ ၶႂ်ႈၵႂႃႇတိၵ်းတိၵ်းၼၼ်ႉၼႃႇ ယူႇယူႇ လိူၵ်ႈလႄႇ ၵေႃႉပဵၼ်ၸဝ်ႈ ၵေႃႉပဵၼ်လုၵ်ႈမၼ်းၸဝ်ႈ ႁၢမ်ႈၵိူတ်ႇ ၵမ်းၼႆႉ လုၵ်ႈၸၢင်ႈမၼ်းၸင်ႇတေ ၼႅတ်ႈလႅၼ်ႈမႃးမွၵ်ႇဝႆႈထိုင် ဢေႃႈ ဝႆႈသႃထိုင်ၶုၼ်ၸၢႆးႁဝ်းၶႃႈ မီးယင်လႃႇ။ မိူဝ်ႈလဵဝ်ၼႆႉ ၼၢင်းယသေႃးထရႃႇၼႆႉ ၵိူတ်ႇလုၵ်ႈမႃးယဝ်ႉ ၵိူတ်ႇဢွၵ်ႇမႃးယဝ်ႉၶႃႈ ပဵၼ်ၵူၼ်းၸၢႆးၶႃႈဢေႃႈ ၼႆဝႃႈ။ ပေႃးပဵၼ်ၼၼ်ယဝ်ႉၵေႃႈ မၼ်းၵေႃႈတူပ်းဢူၵ်းမၼ်းဝႃႈ ဢဝ်မိုဝ်းတူပ်းဢူၵ်းမၼ်းဝႃႈ တီႈပိုၵ်းပိုၵ်းဝႆႉၸိူင်ႉၼႆယူႇၶႃႈ။ ဢလူဝ်း မိူဝ်ႈၸဝ်ႉၼႆႉ ၵႃႈႁႃလိူၼ်မူၼ်းၵူၺ်းၼႆဝႃႈ။ မိူဝ်ႈမၼ်းတေဝူၼ်ႉဢွၵ်ႇၼႆႉ မၼ်းမိူၼ်ၼင်ႇ လိူၼ်မူၼ်းၼႆႉ မၼ်းႁၼ်သဵၼ်ႈတၢင်းယဝ်ႉၼႃႇ။ ၵမ်းၼႆႉၵေႃႈ မၼ်းမႃးႁၼ်ဝႃႈ လုၵ်ႈမၼ်းၵိူတ်ႇဢွၵ်ႇမႃးယဝ်ႉၼႆၵေႃႈ တူပ်းဢူၵ်းဝႃႈ။ ဢလူဝ်း လိူၼ်ၼႆႉ ၵိုင်ႉၵၢင်ႉလပ်းပႅတ်ႈၼႆဝႃႈ။ ပေႃးပွင်ႇၵႂၢမ်းႁဝ်းၼႆဝႃႈၼၼ်ဝႃႈ။ ပေႃးပွင်ႇၵႂၢမ်းပႃႇလိၼႆႉ ႁဝ်းဝႃႈ ယႃႇႁူႉလႃႇၼႆဝႃႈ။ မိူၼ်ၼင်ႇၵူပ်းၵိၼ်လိူၼ်ဝႃႈ။ လိူၼ်မၼ်းလႅင်းတဵမ်မႃး မိူၼ်ၼင်ႇလိူၼ် 15 ၶမ်ႈယဝ်ႉၼႆလႄႈ ၵိုင်ႉၵၢင်ႉၼႆ ၵူပ်းမႃးၵိၼ်ၼၼ်ႉၼႃႇ။ ပိူၼ်ႈၸင်ႇတေႁွင်ႉၸဝ်ႈလုၵ်ႈၽြႃးပဵၼ် လုၵ်ႈၸဝ်ႈၵေႃးတမၼႆႉ လုၵ်ႈၸဝ်ႈၸၢႆးသိတ်ႉထၢတ်ႉထၼႆႉ ပဵၼ်ၸဝ်ႈယႃႇႁူႉလႃႇၼၼ်ႉၼႃႇ။ ဢဝ်ၼိမိတ်ႈဢၼ်ၼၼ်ႉဝႃႈ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈဝၢႆႇပွၵ်ႈမိူဝ်းၶိုၼ်း ႁႃၼၢင်းယသေႃးထရႃႇၼႃႇ။ ပေႃႈမၼ်းဝႃႈႁိုဝ်လႃႇၼႆဝႃႈ။ ပေႃႈမၼ်းဝႃႈ ယႃႇႁူႉလႃႇၼႆၼၼ်ႉၼႃႇ။ ဢၼ်တီႈပဵၼ် ပဵၼ်ႁိုဝ်ၵေႃႈ ၶဝ်ၵေႃႈဢမ်ႇဝႃႈၵၼ်။ တီႈဝႃႈၼၼ်ၵေႃႈ မၼ်းတေဢမ်ႇႁတ်းဝႃႈ ၶွင်မၼ်းပႆႇႁူႉလွင်ႈ ၸဝ်ႈၸၢႆးသိတ်ႉထႃႉ တေလူဝ်ႇပဵၼ်ႁိုဝ်မႃးၵေႃႈ ၶဝ်ဢမ်ႇႁူႉၵၼ်ၼႃႇ။ လိူဝ်သေ ၸၼႃႉလႄႈ လိူဝ်သေ ၸဝ်ႈၸၢႆးသိတ်ႉထႃႉလႄႈ လိူဝ်သေၶုၼ်ၽီသီႇၸဝ်ႈၶဝ်ဝႆႉၼႃႇ ဢၼ်ႁူႉၼၼ်ႉ တွၼ်ႈၶဝ်မႃးၽၢၼ်ႇသၢင်ႇႁဵတ်းၼၼ်ႉ မီးၶဝ်ဝႆႉၼႃႇႁူႉ။ ၶဝ်ၵေႃႈၸင်ႇလႆႈဢဝ်လွင်ႈၸဝ်ႈၸၢႆးသိတ်ႉထႃႉ ႁွင်ႉဝႃႈ လုၵ်ႈမၼ်းၸဝ်ႈၼႆႉ ယႃႇႁူႉလႃႇၼႆႉ ပွင်ႇဝႃႈ ၸၢႆးၵူပ်းၵိၼ်လိူၼ်ၼႃႇ။ လိူၼ်လပ်းသိင်ႇဝႆႉ လိူၼ်ၵႃႈႁႃၵိုင်ႉၵၢင်ႉမူၼ်းမႃးၼႆႉ ႁႃသဵၼ်ႈတၢင်းဢွၵ်ႇလႅဝ်ၼႃႇ။ ၵိုင်ႉၵၢင်ႉလပ်းသိင်ႇယဝ်ႉၼႃႇ ၵမ်းၼႆႉ တေႁဵတ်းႁိုဝ်လႃႇ ၵမ်းၼႆႉ။ တေၵႂႃႇၵေႃႈ သမ်ႉၶႂ်ႈႁၼ်လုၵ်ႈ ၸႂ်တိတ်းလုၵ်ႈၵေႃႈၼႃႇ ၵမ်းၼႆႉ။ တေႁဵတ်းၸိူင်ႉ တေၵႂႃႇၵႂႃႇလီၼႆႉ သွင်ၸိတ်ႉသွင်ၸႂ်ဢေႃႈ ၵမ်းၼႆႉ။ ပေႃးပဵၼ်ၼၼ် ၶႂ်ႈႁၼ်ၼႃႇဝႃႈ လုၵ်ႈၼႆႉ ပေႃးတေယၢင်ႈမိူဝ်းတူၺ်းလုၵ်ႈၼႆႁမ်ႉ သမ်ႉသေလၢႆဝႃႈ သမ်ႉၵူဝ်ဝႃႈ လွင်ႈတၢင်းပူၼ်ႉၵိူတ်ႇထဝ်ႈပဵၼ်တၢႆၼႆႉ ၶိုင်ႈၼိုင်ႈၵေႃႈၶႂ်ႈမိူဝ်းႁႃလုၵ်ႈ ၶိုင်ႈၼိုင်ႈၵေႃႈသမ်ႉၶႂ်ႈဢွၵ်ႇဝၢၼ်ႈဢွၵ်ႇမိူင်း တေႁဵတ်းႁိုဝ်လႃႇၼႆ တႅပ်းတတ်းသိၼ်ၸႂ်ၵေႃႈ ပေႃးၶမ်ႈဝႃႈ တႃဝၼ်းပေႃးတူၵ်း ၵမ်းၼႆႉ တႃဝၼ်းတူၵ်းယဝ်ႉၼႆ မၼ်းလပ်းသိင်ႇယဝ်ႉလူး ပေႃးၵႂႃႇမိူဝ်ႈလႅင်း ပိူၼ်ႈသမ်ႉတေႁၼ်ၼၼ်ႉၼႃႇ။ ပေႃးၼၢင်းယသေႃးထရႃႇႁၼ်ၼႆႁမ်ႉ မၼ်းတေဢမ်ႇၸၢင်ႈၽႃႇတၢင်းၼႆ။ မၼ်းမိူၼ်ၸိူၵ်ႈတီႈမၼ်းမတ်ႉဝႆႉယဝ်ႉၼႃႇ။ မၼ်းၵေႃႈပႂ်ႉထႅင်ႈဢိတ်းၼိုင်ႈ ႁႂ်ႈမၼ်းမိုတ်ႈဢိတ်းၼိုင်ႈၵွၼ်ႇ ႁႂ်ႈလပ်းသိင်ႇဢိတ်းၼိုင်ႈ ၵွႆႈမိူဝ်း။ ပေႃးၶဝ်ၸမ်တီႈၼွၼ်းမႃးၵွၼ်ႇၼႃႇ ၵွႆႈမိူဝ်းၼႆ မၼ်းၵေႃႈလၢမ်းတူၺ်းၵႂႃႇ မၼ်းၵေႃႈ ၸဝ်ႈၸၢႆးသိတ်ႉထႃႉၼၼ်ႉ ပေႃးၸမ် 7 မူင်း 8 မူင်းၼႆၵေႃႈ ၶဝ်ဝႃႈၼႃႇ ၶဝ်မႃးၼင်ႈတြႃးၵၼ်ၼႆၼႃႇ။ ပေႃး 7 မူင်း 8 မူင်း 9 မူင်းမႃး ၼူၼ်ႉၼွၼ်းၵၼ်ၼႃႇလူး။ မိူဝ်ႈၶိင်ႇၶႃႈၶၢဝ်းယၢမ်းၼၼ်ႉၵေႃႈ လုၵ်ႈဢွၼ်ႇတိုၵ်ႉၵိူတ်ႇမႂ်ႇၼႃႇ ၵေႃႈၵိၼ်ၼူမ်းၼႆၵေႃႈ တွင်ႉဢိမ်ႇၼႆၵေႃႈ ၼွၼ်းဝႆႉၼၼ်ႉၼႃႇ။ ၼၢင်းယေႃးသေႃးထရႃႇၵေႃႈ ၵွတ်ႇဝႆႉၼၼ်ႉၼႃႇ။ ပေႃးၶဝ်ၵႂႃႇငွၵ်ႈငႅၼ်တူၺ်းတီႈၽၵ်းတူၼႆႉ ပေႃးယိၼ်းသဵင်မႃးၼႆႁမ်ႉ သမ်ႉၵူဝ်ၶဝ်ႁူႉ ၵူဝ်ၶဝ်လႆႈယိၼ်း သမ်ႉထွႆပွၵ်ႈၶိုၼ်းမႃးတီႈၽၵ်းတူ။ ၵေႃႈၼႆ သွင်မႃးၼႆ ၵိုင်ႉၵၢင်ႉတီႈၵႂႃႇပိုတ်ႇၽၢၵ်ႇၵၢင်တူၺ်းၼႆႁမ်ႉ ၵေႃႈၼႆ သဵင်မၼ်းသမ်ႉမေႃးမႃးထႅင်ႈ ၶဝ်ႁမ်ႉၼိုင်တူဝ်မႃး သမ်ႉပွၵ်ႈမႃးၶိုၼ်းထႅင်ႈၼႆ။ ၵေႃႈၼႆ ပေႃးၶဝ်ၵႂႃႇတူၺ်း ပေႃးႁႃတီႈၵႂႃႇတိူဝ်ႉၼႆႁမ်ႉ ၵူဝ်တိုၼ်ႇ တေႃႇတႄႉၵႂႃႇယၵ်ႉတူၺ်းၵူၺ်းဝႃႈ ဢမ်ႇလႆႈဢုမ်ႈ ဢမ်ႇလႆႈတိူဝ်ႉ ဢမ်ႇလႆႈထီႉဢိတ်းဝႃႈ။ ပေႃးဢဝ်ၼႂ်းပိုၼ်းၼႂ်းၸၢမ်းဝႃႈ လႆႈဝႃႈၸိူင်ႉၼၼ်ၼႃႇ။ မၼ်းဢမ်ႇၸႂ်ႈမိူၼ်ဢဝ်ၼႂ်း ပိူၼ်ႈႁဵတ်းဢွၵ်ႇမႃး ဝီႇတီႇဢူဝ်ႇ မိူဝ်ႈလဵဝ် ဢမ်ႇၸႂ်ႈ။ ပေႃးဢဝ်ၼႂ်းပိုၼ်းၼႂ်းၸၢမ်းတႄႉတႄႉၼႆႉ ယင်းဢမ်ႇလႆႈဢုမ်ႈလႆႈႁွပ်ႇ ယင်းဢမ်ႇလႆႈတိူဝ်ႉၵွၼ်ႇၼႃႇ။ ဝၼ်းၼၼ်ႉတီႈ ယႃႇႁုလႃႇၵိူတ်ႇဢွၵ်ႇမႃးၵေႃႈ ၸဝ်ႈသၢႆးသိတ်ႉထႃႉၵေႃႈ ဢွၵ်ႇဝၼ်းၼၼ်ႉၵမ်းလဵဝ်ၼႃႇ။ ပေႃးဢဝ်ၼႂ်းပိတၵၢတ်ႈဝႃႈတႄႉ ပေႃးပဵၼ်ၼၼ်ယဝ်ႉၼႆၵေႃႈ သၼ်ႇၼႃႉၼႆႉ ႁၼ်ၼၼ်ႉၼႃႇ၊ သၼ်ႇၼႃႉၵေႃႈ ပႂ်ႉမၼ်းယူႇ ဢလူဝ်း ဢလူဝ်း ၸဝ်ႈႁဝ်းၼႆဝႃႈ ႁဵတ်းသင်လႄႈ ၶဝ်ႈၶဝ်ႈဢွၵ်ႇၸိူင်ႉၼႆ တိၵ်းတိၵ်းလႃႈ၊ ၸဝ်ႈႁဝ်းတေဢမ်ႇမိူဝ်းၵေႃႈ ဢမ်ႇလူဝ်ႇမိူဝ်းယဝ်ႉဝႃႈ ၼႆဝႃႈ၊ ဢမ်ႇလူဝ်ႇဢွၵ်ႇယဝ်ႉဝႃႈ ဢမ်ႇလူဝ်ႇၵႂႃႇဝႃႈ၊ မိူင်းလိုၵ်ႉၵေႃႈလိုၵ်ႉၼႃႇဝႃႈ၊ ၵမ်းထႅင်ႈၵမ်း မိူဝ်းမူတ်းတေလႅင်းယဝ်ႉဝႃႈ၊ တေႁၢမ်းမိူဝ်းယဝ်ႉဝႃႈ၊ မိူဝ်းၵေႃႈ ယႃႇပေမိူဝ်းလူးၼႆ။ မၼ်းၵေႃႈ ဢမ်ႇယိူၼ်ႉလႆႈလၢတ်ႈၼၼ်ႉၵႃႈ။ မိူၼ်ပဵၼ်တႆးၵေႃႉၵၼ်ၼႃႇလူး သၼ်ႇၼႃႉတႄႉ ဢၼ်ၵိူတ်ႇႁူမ်ႈၽြႃးပဵၼ်ၸဝ်ႈႁဝ်းၼႆႉ ၵႃႇလုတႃႇယီႇ သၼ်ႇၼႃႉ ၼၢင်းယသေႃးထရႃႇ ယဝ်ႉၵေႃႈ တူၼ်ႈမႆႉၺွင်ႇၽေႃးထိ မွင်ႈၶမ်းလူင်သီႇလုၵ်ႈ ၸိူဝ်းၼႆႉ ၵိူတ်ႇၽွမ်ႉႁူမ်ႈၽြႃးပဵၼ်ၸဝ်ႈႁဝ်းၼႃႇ။ မၼ်းၵေႃႈ ၶတ်းၸႂ်ၵေႃႈ ပဵၼ်ႁိုဝ်ၵေႃႈယဝ်ႉဢႃႈ။ ဢၼ်ၵဝ်မိူဝ်းတႄႉၵေႃႈ ဢမ်ႇၸႂ်ႈဝႃႈ ပုၼ်ႈတႃႇတူဝ်ၵဝ်ၵူၺ်း၊ ၵွပ်ႈပိူဝ်ႈၵဝ်ၶႂ်ႈပူၼ်ႉလွင်ႈတၢင်းတုၵ်ႉၶ။ ပေႃးၵဝ်ႁူႉသဵၼ်ႈတၢင်း တႃႇတေပူၼ်ႉလွင်ႈတၢင်းတုၵ်ႉၶၵေႃႈ ၵဝ်ၶိုၼ်းတေမႃးမွၵ်ႇ တေမႃးသင်ႇသွၼ်ၶဝ် ႁႂ်ႈၶဝ်ပေႃးလႆႈပူၼ်ႉမိူၼ်ၵဝ် ၼႆဝႃႈ။ ၽြႃးပဵၼ်ၸဝ်ႈ ဢၼ်ၸိူင်ႉၼၼ်ၼႆလႄႈ ၸင်ႇႁဵတ်းႁိုဝ်ၵေႃႈ ၵႃႈလႆႈဢွၵ်ႇမိူဝ်းၼၼ်ႉၼႃႇ ဢမ်ႇၶႂ်ႈမိူဝ်းၵေႃႈ ပေႃးပဵၼ်ၼၼ်ၵေႃႈ ၶီႇမႃႉမိူဝ်းၵေႃႈ ၶုၼ်ၽီၶဝ် ၵူဝ်မၼ်းထိူင်းၼၼ်ႉၼႃႇ။ ပေႃးၶီႇမႃႉမိူဝ်း ၶုၼ်ၽီၶဝ်မႃးယုၵ်ႉၵႂႃႇၶိုၼ်ႈၵႂႃႇၼႃႇ။ ၵေႃႈၼႆ ၶုၼ်သူင်မႃးႁႄႉဝႆႉၼၼ်ႉၼႃႇ မႃးဝႃႈၵူႈၸိူဝ်ႉၵူႈလွင်ႈၼၼ်ႉၼႃႇ။ ထၢင်ႇဢိၼ်ႇၵေႃႈ ၸဝ်ႈႁဝ်းပေႃးလီပဵၼ်ၶုၼ်ၸၵ်ႉၵဝတိ တႃႇၸဝ်ႈဝႃႈ ၸဝ်ႈတေမိူဝ်းယင်း ၵႂႃႇႁႃတၢင်းတုၵ်ႉၶယင်းၼႃႇ မၼ်းတေမီးဢၵျူဝ်းသင် ပုၼ်ႈတႃႇႁဝ်းၸဝ်ႈလႃႇ။ တႃႇပဵၼ်ၶုၼ်ၼႆႉ ဢမ်ႇလီႁိုဝ် ပဵၼ်ၶုၼ်ၵေႃႈ ၸွမ်းထမ်းလႆႈယူႇလူး ၼႆဝႃႈ။ မၼ်းၵေႃႈဝႃႈ ၵူႈၸိူဝ်ႉၵူႈမဵဝ်းၼႃႇ ၼင်ႇႁိုဝ်လႄႈ ၸဝ်ႈၸၢႆးသိတ်ႉထႃႉ တေဢမ်ႇဢွၵ်ႇၼၼ်ႉ မၼ်းၵေႃႈဢမ်ႇထွမ်ႇဢႃႈ။ ပဵၼ်ၼၼ်ႁၢမ်ႈလႄႈၵေႃႈ မၼ်းၵေႃႈမိူဝ်းၼၼ်ႉၼႃႇ။ ပေႃးမိူဝ်းၵေႃႈ မိူဝ်းတတ်းသဵၼ်ႈၶူၼ်ႁူဝ် ဢထိထၢၼ်ႇ မွၵ်ႈၵႃႈ တေႃႇတႄႉၶွတ်ႇလႆႈၼၼ်ႉၼႃႇ ၸွၵ်းႁူဝ်ၼၼ်ႉ။ ပေႃးဝႃႈၶွတ်ႇယဝ်ႉၵေႃႈ ဢဝ်မၼ်းဢထိထၢၼ်ႇထႅင်ႈၵွၼ်ႇၼႃႇ။ ပေႃးၵဝ်တေလႆႈပဵၼ်ၽြႃးမၢၼ်ႇမၢၼ်ႇ ဢၼ်ဝႃႈၼၼ်ႉ ၶူၼ်ႁူဝ်ၵဝ်ၼႆႉ ယႃႇပေတူၵ်းလူင်းလိၼ်ဝႃႈ။ ပေႃးမၼ်းဝိုတ်ႉၶိုၼ်ႈၵႂႃႇၼႆၵေႃႈ ၶုၼ်ၽီသဵတ်ႈၸႃး ယူႇမိူင်းတႃႇဝတိင်ႇသႃႇၼၼ်ႉ လူင်းမႃးၼႆ ဢဝ်မႃးႁပ်ႉၵႂႃႇ ဢဝ်ၵႂႃႇထမ်ႇမၼႃႇဝႆႉတီႈ ၸေႇတီႇၸုရမၼီႇ မီးတေႃႇထိုင်မိူဝ်ႈလဵဝ်။ ၶူၼ်ႁူဝ်ၸဝ်ႈၸၢႆးသိတ်ႉထထႁူဝ်ၼၼ်ႉ မီးဝႆႉတေႃႇထိုင်မိူဝ်ႈလဵဝ် လႄႈ ၶဵဝ်ႈၽၢင်ၶမ်းမၼ်းၸဝ်ႈၼၼ်ႉ။ ၵမ်းၼႆႉ မၼ်းၸဝ်ႈၵေႃႈမၼ်ႈၸႂ်ဢႃႈ။ ၼၼ်ႉၼႆတႄႉဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ ပေႃးဝႃႈႁဵတ်းၸိူင်ႉၼၼ်ယဝ်ႉၼႆၵေႃႈ ၶူၼ်ႁူဝ်ၼႆႉ တိုၼ်းဢမ်ႇယၢဝ်းဢႃႈ ပွတ်းၵေႃႈဢမ်ႇပွတ်းသေပွၵ်ႈဢႃႈ။ တိုၼ်းဢမ်ႇလႆႈၶုၼ်ႇမိူၼ်ႁဝ်းဢႃႈ ၽြႃးပဵၼ်ၸဝ်ႈၼႆႉ။ ၵွပ်ႈပိူဝ်ႈၽုင်းတၶူဝ်းပိူၼ်ႈလႆႈသၢင်ႈမႃးႁိုင်ယဝ်ႉၼႃႇၼေႃႈ။ မၼ်းၵေႃႈပဵၼ်လႆႈယူႇ ဢၼ်ပဵၼ်လႆႈၼႆႉ မၼ်းမီးလူး ၼႂ်းလူၵ်ႈလေႃးၵၼႆႉ။ ပေႃးပဵၼ်ၼၼ်ၵေႃႈ ၶုၼ်သၢင်တီႈဢၼ်ၶဝ်ပဵၼ်ဢူၺ်းၵေႃႉၵၼ် တုၵ်ႉတီႈဢဝ်မိူင်းၽီ ဢဝ်မိူင်းသၢင် သုတ်ႉထဝႃႇသလူင်း ဢဝ်ၽႃႈသင်ႇၵၢၼ်း ပဵၼ်ယႂ်ဝူဝ် ၽႃႈသင်ႇၵၢၼ်းယႂ်ဝူဝ် ဢဝ်မႃးၵၢပ်ႈပၼ် ယဝ်ႉၵေႃႈမႃးပဵၼ် ယဝ်ႉၵေႃႈဢဝ်ၶူဝ်းၵႅဝ်ႈၶူဝ်းသႅင်ၼၼ်ႉ ပွၵ်ႈမိူဝ်းၶိုၼ်း ဢဝ်မိူဝ်းဝႆႉတီႈမိူင်းသၢင်ပုၼ်ႉဝႃႈ။ မိူဝ်းထမ်ႇမၼႃႇဝႆႉပဵၼ်ၵွင်းမူး ဝႆႉယူႇမိူင်းသၢင်ပုၼ်ႉဝႃႈၼၼ်ႉ။ ၵေႃႈၼႆၵေႃႈ မၼ်းၵေႃႈၸင်ႇတေသင်ႇဝႃႈ သၼ်ႇၼႃႉ မိူဝ်းပွၵ်ႈမိူဝ်းၶိုၼ်းလႃႈ။ မႃႉၼႆႉၵေႃႈ ပွၵ်ႈမိူဝ်းၶိုၼ်းလႃႈ။ ဢဝ်မႃႉပွၵ်ႈမိူဝ်း။ ၶႃႈတေယွၼ်းဝူတ်ႈၸွမ်းၸဝ်ႈႁဝ်းဢေႃႈ၊ ပေႃးၸဝ်ႈႁဝ်းမိူဝ်းလႂ် ၶႃႈတေမိူဝ်းၼၼ်ႉ မၼ်းဢမ်ႇလႆႈ။ ပေႃးမိူဝ်းဝွၵ်ႇၶဝ်ၼႆၼႆႉ ၶဝ်တေပဵၼ်ဢၼ်ၼႅင်ႈၸႂ်မႆႈၸႂ်။ မိူဝ်းဝွၵ်ႇၶဝ် မိူဝ်းဝွၵ်ႇဝၢၼ်ႈဝွၵ်ႇမိူင်း ဝွၵ်ႇပေႃႈဝွၵ်ႇမႄႈၵဝ်ဢေႃႈ။ ၵဝ်တေၵႂႃႇႁႃတြႃး။ ဢၼ်ၼႆႉ မၼ်းၵေႃႈ ဢဝ်မႃႉမၼ်းၼႆႉလႄႈ ၶိုဝ်း ဢၢပ်ႇမိူဝ်းပၼ်ၼၼ်ႉၼႃႇ။ မႃႉၼၼ်ႉၵေႃႈ ၸႂ်ဢမ်ႇလီလႄႈ ဢဝ်ၸႂ်တၢႆ ၸႂ်တႅၵ်ႇတၢႆပႅတ်ႈလႄႈဝႃႈ မႃႉၼၼ်ႉၵေႃႈ ပေႃးတၢႆၵေႃႈ ပဵၼ်ၶုၼ်ၽီယူႇမိူင်းၽီပုၼ်ႉၼႃႇ။ ဝၢႆးသေၼၼ်ႉမႃး ၽြႃးပဵၼ်ၸဝ်ႈႁဝ်း သမ်ႉၵႂႃႇႁေႃးတြႃး သမ်ႉပဵၼ်ဢရိယႃႇသေႃးတႃႇပၼ်ႇၵႂႃႇၼၼ်ႉၵေႃႈ ႁဵတ်းၸိူင်ႉၼၼ်ၼၼ်ႉၼႃႇ။ ၵွပ်ႈပိူဝ်ႈႁႃၽေးလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ဢၼ်ၼႆႉႁဝ်းဝႃႈပဵၼ်ၽြႃးပဵၼ်ၸဝ်ႈႁဝ်းၵေႃႈ ႁဝ်းဝႃႈ မွၵ်ႇၼႄပိုၼ်းၽြႃးပဵၼ်ၸဝ်ႈ ဢိတ်းဢွၼ်ႇဢီႈၼိုင်ႈၵေႃႈ ႁဝ်းဝႃႈ ၼင်ႇႁိုဝ်ႁဝ်းပေႃးတေမီးႁႅင်းၸႂ်။ ၼႂ်းၶၢဝ်းတၢင်းၵႂႃႇႁဵၼ်းဢဝ် တီႈလႂ်ဢၼ်ပိူၼ်ႈသွၼ်ဢၼ်လွင်ႈတၢင်းၵတ်ႉၶႅၼ်ႇ ၸဝ်ႈယသေႉယႁၢၼ်းၶဝ်ၼၼ်ႉၵေႃႈ ၶဝ်ၵႂႃႇႁႃၵေႃႈ ပိူၼ်ႈပႆႇမီးသြႃႇတူဝ်လူး ၵႂႃႇႁႃသြႃႇၼၼ်ႉၼႆႉ ၵႂႃႇႁႃသြႃႇ ၵႂႃႇႁႃၸဝ်ႈဢႃႇရယသေႉ ပေႃးၵႂႃႇယူႇသွၼ်ၼႆႉ မွၵ်ႈ 7 ဝၼ်းၼႆႉ ႁူႉမူတ်းဝႃႈ တၢင်းႁူႉတၢင်းႁၼ် ပထမၸၢၼ်ႇ တုတိယၸၢၼ်ႇ ၸတုတ်ႉထၸၢၼ်ႇ ၸိူဝ်းၼႆႉ ၸၢၼ်ႇသမႃႇပတ်ႉ ဢၽိၺ်ႇၺႃႇ ၸိူဝ်းၼႆႉ လႆႈမူတ်းဝႃႈ။ ၵူၺ်းၵႃႈ ပေႃးဝႃႈမႃးဢွၵ်ႇမႃးၼႆႉ ႁႂ်ႈၸႂ်ႁႂ်ႈမိူၼ်ၵဝ်ႇဢႃႈ ၵိလေႇသႃႇမၼ်းယင်းတိုၵ်ႉမီးယူႇၼၼ်ႉၼႃႇ။ ၼႆႉ ဢမ်ႇပႆႇၸႂ်ႈသဵၼ်ႈတၢင်းတႄႉလူးၼႆႉ ဢမ်ႇပႆႇႁဵတ်းႁႂ်ႈႁဝ်းပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆတႄႉလူး။ မၼ်းၸင်ႇလႆႈၵႂႃႇထၢမ်သြႃႇမၼ်းဝႃႈ မီးၵႃႈၼႆႉၵူၺ်းႁႃႉ ပိၺ်ႇၺႃႇတၢင်းႁူႉၼႆႉ။ မီးၵႃႈၼႆႉဢႃႈ တၢင်းႁူႉမိူဝ်းလႄႈ တၢင်းႁူႉၵဝ်ၼႆႉ ပဵင်းၵၼ်ၼႃႇဝႃႈ ဢၼ်ၼႆႉၵဝ်တေဢၢပ်ႈပၼ်မိူဝ်းႁိုဝ် မိူဝ်းသင်ႇသွၼ်ၵႂႃႇ မၼ်းဢမ်ႇၸႂ်ႈသဵၼ်ႈတၢင်းၶႃႈ။ ဢၼ်ၶႅမ်ႉၼႆႉၼႆႉ ဢမ်ႇမီးထႅင်ႈႁႃႉ တြႃးၼႆႉ။ မီးဢႃႈ ၵႂႃႇႁႃၸူး ဢုတၵယသေႉလႄႈ။ မၼ်းၸဝ်ႈၵေႃႈ ၸင်ႇလႆႈပႆ မိူဝ်းႁႃ ဢုတၵယသေႉ။ ၼၼ်ႉၵေႃႈ ၽိုၵ်းသွၼ် ပူၼ်ႉ 7 ဝၼ်းဝႃႈ။ ၼၼ်ႉၵေႃႈ လႆႈၵႂႃႇ မူတ်းမူတ်းဢႃႈ ပိၺ်ႇၺႃႇတၢင်းႁူႉ လွင်ႈလေႃးၵီႇ လႆႈမူတ်းမူတ်းဢႃႈ။ ၵေႃႈၼႆ ပေႃးထိုင်ပေႃးမႃးၼႆႉႁႃႉ ၸႂ်ႁႃႉ မိူၼ်ၵဝ်ႇၶိုၼ်းဝႃႈ။ ၼႆႉၵေႃႈ ဢမ်ႇပႆႇၸႂ်ႈလူးၼႆႉ ၼႆႉၵေႃႈ ထၢမ်သြႃႇမၼ်း မွၵ်ႈၶႃႈၼႆႉၵူၺ်းႁႃႉ မွၵ်ႈၶႃႈၼႆႉ ဢမ်ႇမီးယဝ်ႉဝႃႈ။ မိူဝ်ႈၵဝ်ႁဵတ်းသြႃႇလႅဝ်းဢႃႈ ၵဝ်တေဢၢပ်ႈပၼ်မိူဝ်း မၼ်းဢမ်ႇၸႂ်ႈသဵၼ်ႈတၢင်းၶႃႈ မၼ်းဢမ်ႇပႆႇပူၼ်ႉတၢင်းတုၵ်ႉၶတႄႉ။ မၼ်းယင်းတေလႆႈၵိူတ်ႇတၢႆယူႇၼႆႉ ၶႃႈဢမ်ႇၸႂ်ႈသဵၼ်ႈတၢင်းဢၼ်ၶႃႈလူဝ်ႇႁႃၼႆဝႃႈ။ ပေႃးပဵၼ်ၼၼ်ၵေႃႈ ႁဵတ်းၵႂႃႇႁဵတ်းမႃး ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်ၼႃႇ ၸဝ်ႈၸၢႆးသိတ်ႉထထႁဝ်းၼႆႉ။ ၵေႃႈၼႆ ပေႃးထိုင် 6 ပီယွမ်း 2 လိူၼ်မႃးယဝ်ႉၼႆၵေႃႈ ပေႃးဢမ်ႇၵိၼ်ၶဝ်ႈၵိၼ်ၼမ်ႉၼေႃႈ ႁဝ်းၵေႃႈတေလႆႈထွမ်ႇလႆႈယိၼ်းလႆႈႁူႉလႆႈတူၺ်းယူႇၼႃႇ။ ၵေႃႈၼႆ ၸင်ႇလႆႈမႃးဝူၼ်ႉဝႃႈ မၼ်းဢမ်ႇၸႂ်ႈလူးၼႆ ၵဝ်ၶႃႈတူဝ်ၶႃႈၸႂ် ပေႃးတၢၼ်ႇၼႆႉၼႆႉ ဢၼ်ႁဵတ်းဢၼ် လွင်ႈတၢင်းႁတ်းႁၢၼ်ၼႆႉ တႃႇတေၶိုတ်းၵဝ်ၼႆႉ ဢမ်ႇမီးၼႆ မၼ်းယင်းဢမ်ႇပႆႇထူပ်းတြႃးၼႆ ပွင်ႇဝႃႈ သဵၼ်ႈတၢင်းတီႈၵဝ်ႁဵတ်းၼႆႉ မၼ်းဢမ်ႇၸႂ်ႈယဝ်ႉဢႃႈ မၼ်းၶဵင်ႈၼႃႇယဝ်ႉဢႃႈ။ ယၢၼ်းၼႃႇၵေႃႈ မၼ်းဢမ်ႇလီ၊ ၶဵင်ႈၼႃႇၵေႃႈ မၼ်းဢမ်ႇလီ။ မၼ်းလူဝ်ႇ ပေႃးၶဵင်ႈ ပေႃးယၢၼ်း သမ်ႉပွၵ်ႈၶိုၼ်းမႃးသုမ်းၵိၼ်ၶိုၼ်းၼႆ။ ဢၼ်ၸႃႉပဵၼ်တပႄးမၼ်းၸဝ်ႈ ၵွပ်ႈပိူဝ်ႈႁူႉဝႃႈ မၼ်းၸဝ်ႈဢွၵ်ႇဝူတ်ႈယဝ်ႉၼႆ ၶဝ်ၵေႃႈႁဵတ်းဝေႇယႃႇဝိၸမၼ်းၼႃႇ။ မိူၼ်ၼင်ႇၸဝ်ႈၵေႃးတၼ်ႇယႃႉၶဝ် ဝပ်ႉပႃႉၶဝ် ပတိယႃႉၶဝ် မႁႃႇၼၢမ်ႇ ဢသၸိၶဝ်ၼၼ်ႉ ၶဝ်ၵေႃႈႁဵတ်းယႃႈသႄႉ ၵေႃႈႁဵတ်းဝေႇယႃႇဝိၸ။ ပေႃးမၼ်းပွၵ်ႈၶိုၼ်းမႃးၵိၼ်ၼူမ်း ၵိၼ်ၶဝ်ႈၶိုၼ်းယဝ်ႉၼႆ ၶဝ်ၵေႃႈ မိူဝ်ႈလဵဝ်ၼႆႉ သိတ်ႉထထၼႆႉ ယွၼ်ႇယၢၼ်းတၢင်းၶတ်းၸႂ်ယဝ်ႉ။ ႁဝ်းတေမႃးယူႇၵေႃႈ သေၶိင်ႇသေၶၢဝ်းၵေႃႈယဝ်ႉ၊ ႁဝ်းၵေႃႈတႃႉၽၢတ်ႇမၼ်းၵႂႃႇၵေႃႈယဝ်ႉဢႃႈ၊ ႁဝ်းဢမ်ႇလူဝ်ႇယူႇၸွမ်းႁူမ်ႈမၼ်းယဝ်ႉဢႃႈ။ ဝႃႈၸိူင်ႉၼၼ်ဝႃႈ။ ၵေႃႈၼႆ ပေႃးထိုင်ၶိင်ႇမိူဝ်ႈၶၢဝ်းယၢမ်းၼၼ်ႉ မၼ်းၵေႃႈပွၵ်ႈၶိုၼ်းမႃးၵိၼ်ယဝ်ႉၵေႃႈ တေႃႈတႄႉမီးႁႅင်းမႃးၵေႃႈ လႆႈႁဵတ်းၵၢၼ်တြႃးလီလီ။ ၵေႃႈၼႆ မၼ်းပေႃးယူႇၸွမ်းၵူၼ်းၼမ်ဢဝ်လူး။ ပေႃးပဵၼ်ၼၼ်ယဝ်ႉၼႆၵေႃႈ ၸင်ႇလႆႈမီးၼၢင်းသုၸရႃႇ ၸႂ်ႉဢဝ်လုၵ်ႈၼွင်ႉတပႄးမၼ်း ၵွပ်ႈပိူဝ်ႈဝႃႈမၼ်းမႃးယွၼ်းၶေႃဝႆႉတီႈၽီမႆႉၺွင်ႇ ဝႃႈႁႂ်ႈၶႂ်ႈလႆႈလုၵ်ႈၸၢႆးၼႆႉ မၼ်းၵေႃႈသမ်ႉလႆႈလုၵ်ႈၸၢႆးတႄႉလႄႈ မၼ်းၵေႃႈႁႂ်ႈၵူၼ်းၸႂ်ႉမၼ်းၼႆႉ ဢဝ်ၼမ်ႉၼူမ်းဢဝ်သင်ၵႂႃႇယွင်ႈၵႂႃႇသွင်ႈ ပၼ်ၵူႈဝၼ်းၵူႈဝၼ်းဝႃႈ။ ၵေႃႈၼႆ ဝၼ်းၼၼ်ႉ သမ်ႉမႃးႁၼ်ၸဝ်ႈရႁၢၼ်းၵေႃးတမမၼ်းၼင်ႈယူႇၼႆႉ ဢဝ်တူၵ်းၸႂ်ဝႃႈၵမ်းၼႆႉ ဢလူဝ်း ၵူႈပွၵ်ႈၼႆႉ ယင်းဢမ်ႇႁၼ် ပွၵ်ႈၼႆႉ ပဵၼ်မႃးႁၼ်ၼႆႉ ပႄႉလၢၵ်ႇလၢႆးၼႆႉ မၼ်းၵေႃႈလႅၼ်ႈပွၵ်ႈၵႂႃႇပၼ် ၵႂႃႇႁႃမႄႈလဵင်ႉမၼ်းၼႆႉၵေႃႈ ၵႂႃႇမွၵ်ႇပၼ်မႄႈလဵင်ႉ မႄႈလဵင်ႉၵေႃႈၼႅတ်ႈမႃးၼႆႉ ဢဝ်ၵွၵ်းၶမ်းၼႆႉလႄႈ သႂ်ႇၶဝ်ႈယႃႇၵူႉၼႃႇ ၶဝ်ႈယႃႇၶူးၼႆႉ ၶဝ်ႈယႃႇၵူႉ ဢၼ်မိူၼ်ႁဝ်းႁဵတ်းမိူဝ်ႈလဵဝ် ဢမ်ႇၸႂ်ႈ။ ၶဝ်ႈယႃႇၶူးၼႆႉ မၼ်းပဵၼ်ၶဝ်ႈၼမ်ႉၼူမ်းဢႃႈ ၶဝ်ႈၵလႃးၼၼ်ႉၼႃႇ ပိူၼ်ႈဢဝ်ၼမ်ႉၼူမ်းတႄႉတႄႉ တူမ်ႈသႂ်ႇၶဝ်ႈ ဢဝ်ဝႃႈၶဝ်ႈယႃႇၶူးၼႃႇ။ ၶဝ်ႈယႃႇၵူႉ ႁဝ်းဢဝ်ၶဝ်ႈၼဵဝ်ႁဵတ်း ဢမ်ႇၸႂ်ႈ။ ပေႃးပဵၼ်ၼၼ်ၼႆၵေႃႈ မႃးၵႃႈပၼ်ၸဝ်ႈၵေႃးတမ ပႆႇပဵၼ်ၽြႃးတိူဝ်ႉလူး။ မၼ်းၵေႃႈၸင်ႇတေဝႃႉၵိၼ်ယူႇ 48 ဝၵ်ႉၼၼ်ႉၼႃႇ ဝၵ်ႉၵိၼ်ၶဝ်ႈၼႆႉ မိူၼ်ၼင်ႇဢၼ်ႁဝ်းၵႆႉႁဵတ်း 48 49 ၵွၼ်ႈၼၼ်ႉ ဝၵ်ႉၵိၼ် ပေႃးဝႃႈဢဝ်မိုဝ်းဝၵ်ႉၵေႃႈ မၼ်းမီးၸွၼ်ႉၼႃႇ ပေႃးၵိၼ်မွၵ်ႈ 48 ဝၵ်ႉယဝ်ႉၼႆၵေႃႈ မၼ်းၵေႃႈသဵင်ႈဢႃႈ။ ပေႃးမၼ်းသဵင်ႈယဝ်ႉၼႆၵေႃႈ မၼ်းၵေႃႈၵႂႃႇဢထိထၢၼ်ႇဝႃႈၵမ်းၼႆႉ ၶဝ်ၵေႃႈလူႇတင်းၵွၵ်းၶမ်းဢႃႈၼႃႇ ၵွပ်ႈပိူဝ်ႈၸူမ်းၼႃႇၼႃႇ ပဵၼ်ၵွၵ်းၶမ်းတႄႉတႄႉဝႃႈ။ ၵွပ်ႈပိူဝ်ႈၸူမ်းၼႃႇလႄႈ ပေႃးပဵၼ်ၼၼ်မႃးၼႆၵေႃႈ မၼ်းၵေႃႈဢထိထၢၼ်ႇၼၼ်ႉၼႃႇ။ ပေႃးဝႃႈ တေလႆႈပဵၼ်ၽြႃးပဵၼ်ၸဝ်ႈမၢၼ်ႇမၢၼ်ႇၼႆၵေႃႈ ယႃႇပေႁႂ်ႈမၼ်းလႆလူင်း ႁႂ်ႈလႆၶိုၼ်ႈၼႆၼၼ်ႉၼႃႇ။ ပေႃးဢထိထၢၼ်ႇယဝ်ႉၼႆၵေႃႈ လႆၶိုၼ်ႈတႄႉၼၼ်ႉ ပေႃးလႆၶိုၼ်ႈၵႂႃႇၵေႃႈ ၸူမ်လူင်းၵႂႃႇ ၵႂႃႇသွၼ်ႉ ဢၼ်တီႈၽြႃးပဵၼ်ၸဝ်ႈသၢမ်သူႇ ၵေႃႈႁဵတ်းမိူၼ်ၼၼ်ၼင်ႇၵဝ်ႇဢႃႈ။ တင်ႈတႄႇၽြႃးပဵၼ်ၸဝ်ႈၵၵုသၼ်ႇၵေႃးၼၵၼ်ႇ ၽြႃးပဵၼ်ၸဝ်ႈၵတ်ႉသပ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ၼႆႉ ဢၼ်ႁဝ်းလႆႈမႃးသွၼ်းၽြႃးၼႆႉၵေႃႈ ႁဝ်းၵေႃႈယိင်ႈဢၢၼ်းထိုင်ၽြႃးပဵၼ်ၸဝ်ႈသီႇသူႇ။ ၼႆႉၵေႃႈ ႁဝ်းပေႃးလႆႈႁူႉပိုၼ်း ဢီႈလွၼ်ႇဢီႈၼိုင်ႈ တီႈၽြႃးပဵၼ်ၸဝ်ႈႁဝ်း ၵႃႈၸူဝ်ႈတေလႆႈတြႃးမႃးၼႆႉ ၼႆႉၵေႃႈ ဢမ်ႇၸႂ်ႈပဵၼ်ၵူၼ်းယူဝ်းယူဝ်းထမ်ႇမတႃႇ ပဵၼ်ၵူၼ်းမၢၵ်ႈမီးလီပဵၼ် ပဵၼ်ၶုၼ်ဝၢၼ်ႈၶုၼ်မိူင်းၵွၼ်ႇဢႃႈ။ ပေႃးမၼ်းမီးတႄႉၵေႃႈ ပိူၼ်ႈၵေႃႈဢမ်ႇငိူဝ်ႈလႄႈ ယွမ်းၸုၼ်ႉလုၵ်ႈၸုၼ်ႉမေး ၸုၼ်ႉႁေႃၸုၼ်ႉႁိူၼ်းၼႆႉ ၵႂႃႇႁႃၼင်ႇၵဝ်ႇၵႃႈႁဝ်းဢႃႈ။ ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ၼႆႉတႄႉ ႁဝ်းလုၵ်ႉတီႈဝၢၼ်ႈမႃးတီႈၼႆႈ မၼ်းၵေႃႈႁိုဝ် ၸမ်မူတ်းလူး။ ၸဝ်ႈသိတ်ႉထထၼႆႉ ပၢႆၼႆႉ ဢၢၼ်ႇႁူဝ်ပၢၵ်ႇလၵ်း ဢၢၼ်ႇႁူဝ်သီႇႁႃႈပၢၵ်ႇလၵ်းမၼ်းၼႃႇၼၼ်ႉ ဢၢၼ်ႇႁူဝ်ႁဵင်လၵ်းမၼ်းၼေႃႈ ပၢႆဝၢၼ်ႈပၢႆမိူင်းမၼ်းၼႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ မၼ်းၵေႃႈသွၼ်ႉယဝ်ႉၵေႃႈ မၼ်းၵေႃႈမၼ်ႈၸႂ် ၵမ်းၼႆႉ ၵဝ်ၼႆႉတေလႆႈပဵၼ်ၽြႃးတႄႉလူးၼႆၼႆႉ ထိုင်ပွၵ်ႈမႃးယဝ်ႉၼႆၵေႃႈ မၼ်းမႃးလိုဝ်ႈသဝ်းလီလီယဝ်ႉၵေႃႈ မိူဝ်ႈလိူၼ် 6 မိူဝ်ႈမၼ်းတေလႆႈၵိၼ်သုင်းတႄႉ မၼ်းၵေႃႈလႆႈၼိမိတ်ႈလွၼ်ႉတၢင်းၼၼ်ႉၼႃႇ။ ဢၼ်ၼႆႉႁဝ်းၵေႃႈတေလႆႈႁူႉလႆႈယိၼ်းယူႇ ႁဝ်းၵေႃႈဢမ်ႇလၢတ်ႈယဝ်ႉဢႃႈ။ ႁဝ်းလၢတ်ႈမိူဝ်ႈလိူၼ် 6 မႂ်ႇ 14 ၶမ်ႈ မိူဝ်ႈပူၼ်ႉမႃးၼၼ်ႉၼႃႇ။ ပေႃးဢွၵ်ႇမႃးယဝ်ႉ မၼ်းၵေႃႈလွႆးသပီႇဢထိထၢၼ်ႇမၼ်း ၶႅမ်ႉယဝ်ႉၼႆၵေႃႈ တေလႆႈမႃးထူပ်းၺႃး သေႃးထိယႃးပုင်ႇၼႃးၼၼ်ႉ ၵေႃႈသေႃးထိယႃးၽၢမ်းၼၼ်ႉ ဢဝ်ယႃႈၶႃးၼႆႉမႃးပၢတ်ႇပၢတ်ႇၼႆလႄႈ ဢဝ်လူႇမၼ်းၼေႃႈ။ ပေႃးလူႇမၼ်းယဝ်ႉ မၼ်းၵေႃႈသိူဝ်ႇတီႈၼင်ႈမၼ်းၼႆႉ တီႈတူၼ်ႈၽေႃးထိၺွင်ႇ တီႈတႄႉၽေႃးထိၼႆႉ မၼ်းဢမ်ႇၸႂ်ႈဝႃႈမႆႉၺွင်ႇ မၼ်းႁွင်ႉၽေႃးထိ ဢမ်ႇၸႂ်ႈ။ ၽေႃးထိၼႆႉ မၼ်းပဵၼ်တီႈၽြႃးပဵၼ်ၸဝ်ႈသူလႂ်ၵေႃႈယဝ်ႉဢႃႈ။ ပေႃးလႆႈသပ်ႉပၺ်ႇၺုတၺၢၼ်ႇၼႆႉ ပိူၼ်ႈႁွင်ႉၽေႃးထိဝႃႈၼၼ်။ ပေႃးဝႃႈၵႂၢမ်းတႆးႁဝ်းတႄႉတႄႉ ပိူၼ်ႈႁွင်ႉၽၵ်းႁီႉဝႆႉမူၼ်းၼၼ်ႉၼႃႇ ယွတ်ႈမၼ်းႁဝ်းယင်းၵိၼ်ၵၼ်ယူႇတူဝ်ၼၼ်ႉ ဢဝ်တူမ်ႈဢဝ်ၵိၼ်ၵၼ်ယူႇၼႃႇ။ ၵူၺ်းၵႃႈတီႈၽြႃးပဵၼ်ၸဝ်ႈႁဝ်းလႆႈသပ်ႉပၺ်ႇၺုတၺၢၼ်ႇၼႆႉ ပဵၼ်မႆႉၽၵ်းႁီႉဝႆႉမူၼ်းၼၼ်ႉၼႃႇ ပိူၼ်ႈႁွင်ႉပဵၼ်ၽေႃးထိယွင်ႇၼင်ႇၵဝ်ႇဢႃႈၼၼ်ႉ။ ဝၢႆးသေၼၼ်ႉမႃး ၽြႃးပဵၼ်ၸဝ်ႈဢရိယမဵတ်ႉတႆႇ သမ်ႉတေလႆႈ တီႈမွၵ်ႇမႆႉၵမ်ႉၵေႃႇ ၵႂၢမ်းထႆးႁွင်ႉဝႃႈ မွၵ်ႇဝူဝ်ၼၢၵ်ႈဝႃႈ တၢင်းၼႆႉႁွင်ႉဝႃႈ မႆႉၵမ်ႉၵေႃႇၼၼ်ႉ။ ဢၼ်ၼၼ်ႉၵေႃႈ ပိူၼ်ႈတေႁွင်ႉၽေႃးထိၼင်ႇၵဝ်ႇဢႃႈ ပိူၼ်ႈၵေႃႈတေဢမ်ႇႁွင်ႉမႆႉၵမ်ႉၵေႃႇၼင်ႇၵဝ်ႇ။ ၽေႃးထိၼႆႉ မၼ်းဝႃႈၵပ်းၵၢႆႇလူၺ်ႈတူၼ်ႈမႆႉ ဢမ်ႇၸႂ်ႈဝႃႈ မၼ်းၵပ်းၵၢႆႇလူၺ်ႈလွင်ႈဢၼ်ၽြႃးပဵၼ်ၸဝ်ႈႁဝ်းလႆႈသပ်ႉပၺ်ႇၺုတၺၢၼ်ႇၼႆႉ ပိူၼ်ႈတေႁွင်ႉဝႃႈၽေႃးထိယူႇ။ ဢၼ်ၼႆႉၵေႃႈ ႁဝ်းပေႃးပွင်ႇဢိတ်းၼိုင်ႈၼႃႇ။ ပေႃးပဵၼ်ၼၼ်ယဝ်ႉ မၼ်းၵေႃႈဢဝ်ယႃႈၶႃးၼၼ်ႉၼႃႇ မႃးသိူဝ်ႇသိူဝ်ႇၵေႃႈ ၼင်ႈဢႃႈၶႃႈၼႆႉ ဢဝ်လင်မၼ်းဢိင်ၵႂႃႇတီႈတူၼ်ႈမႆႉၼႆႉ ဝိၼ်ႇၼႃႈၵႂႃႇတၢင်းဝၼ်းဢွၵ်ႇ ၼင်ႈမႁႃႇပလိၼ်ႇၼႃႇၶႃႈၼႆႉ ၼင်ႈၶတ်းၽဵတ်ႈ ၼင်ႈမႁႃႇပလိၼ်ႇၼႃႇ တင်ႈဢထိထၢၼ်ႇၼႃႇၶႃႈၼႆႉ။ ၼိုင်ႈ ၼင်ၵေႃႈၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ သွင် ၼိူဝ်ႉၵေႃႈၶႂ်ႈသဵင်ႈ ပွႆႇမၼ်းသဵင်ႈ၊ သၢမ် ဢဵၼ်ၵေႃႈၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ သီႇ လုၵ်ႇၵေႃႈၶႂ်ႈႁၵ်း ပွႆႇမၼ်းႁၵ်း၊ ႁႃႈ လိူတ်ႈၵေႃႈၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးၵွမ်ႉပဵၼ်ပုတ်ႉထ ဢၼ်ဝႃႈၼႆႉ ပေႃးၵွမ်ႉပႆႁႃတြႃး ပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၵဝ်တိုၼ်းတေဢမ်ႇလုၵ်ႉဢႃႈ တၢႆၵေႃႈပွႆႇမၼ်းၼႃႇ ႁဵတ်းၸိူင်ႉၼၼ်ဝႃႈ။ ပေႃးပဵၼ်ၼၼ်ယဝ်ႉၼႆႉ မၼ်းၵေႃႈပွႆႇ ဢၵျၢင်ႉတီႈမၼ်းယၢမ်ႈႁဵတ်းမႃးသဵင်ႈသဵင်ႈၵေႃႈ ဢၼ်မၼ်းယၢမ်ႈၽိုၵ်းတီႈဢရႆႉ ဝႃႈသေတႃႉၵႃႈ ယႃႇသေမႃးၵေႃႈ မၼ်းဢမ်ႇဢဝ်ၸႂ်ႉဢဝ်ၼႃႇ ယၢတ်ႇၼမ်ႉပႅတ်ႈသဵင်ႈသဵင်ႈယဝ်ႉဢႃႈ။ ၶွင်မၼ်းဢမ်ႇၸႂ်ႈပဵၼ်သဵၼ်ႈတၢင်း တႃႇတေပူၼ်ႉတုၵ်ႉၶတႄႉလူး မၼ်းပဵၼ်သမထၵၼ်ၼႃႇ။ မိူဝ်ႈႁူဝ်လူႇငဝ်ႈမၼ်း ၸင်ႇတေတူၺ်းလူမ်းထူၺ်ႈၸႂ် မိူၼ်ႁဝ်းတူၺ်းၼႆႉၼင်ႇၵဝ်ႇဢႃႈ။ တူၺ်းလူမ်းထူၺ်ႈၸႂ် ၶဝ်ႈဢွၵ်ႇ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ ဢုပ်ႉပိူင်ႇဢမ်ႇလႆႈၼေႃႈ ဢၼတ်ႉတ။ ႁဵတ်းၸိူင်ႉၼႆ တူၺ်းတီႈတူဝ်တၢင်းဝႃႈ ၵမ်းၼႆႉ ၵူၺ်းၵႃႈ မိူဝ်ႈဢမ်ႇပႆႇၸဵပ်းမႃးတႄႉ ၶုၵ်းၸႂ်လႆႈႁိူၼ်းယူႇဝႃႈ ၶုၵ်းၸႂ်လႆႈႁၢင်ႈႁေႃဝႃႈ ၶုၵ်းၸႂ်လႆႈၼၢင်းၸုမ်းၶဝ်ဝႃႈ ၼၢင်းၸုမ်းလူင်ၸုမ်းဢွၼ်ႇၼၼ်ႉၼႃႇ ၶုၵ်းၸႂ်လႆႈလုၵ်ႈဝႃႈ ၶုၵ်းၸႂ်လႆႈပေႃႈမႄႈဝႃႈ။ ၵမ်းၼႆႉ ပေႃးမၼ်းႁိုင်မႃးၼႆႉ ၸဵပ်းမႃးၼႃႇ ပထမယၢမ်းၼႆႉၼႃႇ ပထမယၢမ်းၼႆႉ လိူဝ်ဢူၵ်းလိူဝ်ၸႂ် ၸဵပ်းၶၢၼ်ဢူၵ်းၶၢၼ်ၸႂ်ၼႃႇဝႃႈ။ ပေႃးမၼ်းၸဵပ်းမႃးၼႆႉ လွင်ႈဝၢၼ်ႈၵဝ်မိူင်းၵဝ် ႁႆႈၵဝ်သူၼ်ၵဝ်ၼႃးၵဝ် မၼ်းႁၢႆယဝ်ႉၼႃႇ။ ဢၼ်ၼႆႉႁဝ်းၵေႃႈ တၵႃႇႁဝ်းၶဝ်မႃးၼင်ႈၵေႃႈ မိူၼ်ၼၼ်ၼႃႇ တူၺ်းလီလီဢႃႈ။ မိူဝ်ႈမၼ်းပႆႇႁၼ်ၸဵပ်းတႄႉ ၵမ်းၶုၵ်းၸႂ်လႆႈသူၼ် ၵမ်းၶုၵ်းၸႂ်လႆႈၼႃး ၵမ်းၶုၵ်းၸႂ်လႆႈႁိူၼ်း ၶုၵ်းၸႂ်လႆႈလွင်ႈၵိၼ်လွင်ႈဝႃႈ ၸိူဝ်းၼႆႉ။ ပေႃးမၼ်းႁၼ်ၸဵပ်းမႃးယဝ်ႉၼႆႉ ႁိူၼ်းၵေႃႈႁၢႆဢႃႈ ဢမ်ႇမီးဢႃႈ။ လုၵ်ႈၵေႃႈႁၢႆဢႃႈ ၼႃးၵေႃႈႁၢႆဢႃႈ သူၼ်ၵေႃႈႁၢႆဢႃႈ ဢီႈသင်ၵေႃႈႁၢႆမူတ်းဢႃႈ။ မၼ်းဢမ်ႇမီးဢႃႈ မၼ်းၸဵပ်းယူႇတီႈၼႆႈၵူၺ်းၼႃႇ ၶႃၸဵပ်း ဢႅဝ်ၸဵပ်းၼႆႉၵူၺ်းၼႃႇ။ ၽြႃးပဵၼ်ၸဝ်ႈၵေႃႈ မိူၼ်ႁဝ်းၼင်ႇၵဝ်ႇ မိူဝ်ႈဢမ်ႇပႆႇႁၼ်ၸဵပ်း ၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈမေးၼင်ႇၵဝ်ႇ။ ထိုင်တီႈႁၼ်ၸဵပ်းမႃးၼႆႉ လုၵ်ႈႁၢႆယဝ်ႉဢႃႈ မေးၵေႃႈႁၢႆယဝ်ႉဢႃႈ။ မၼ်းၵေႃႈယိူၼ်ႉတိၵ်းတိၵ်းၼႃႇ ၶွင်ဢထိထၢၼ်ႇႁဝ်းလူး ပေႃးဢမ်ႇၶႂ်ႈႁၵ်းၵေႃႈ ပွႆႇမၼ်းႁၵ်းၼႃႇ လုၵ်ႈ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ၊ တိုၼ်းဢဵၼ်ဢၼ်တိမ်ႇလုၵ်ႉဢဝ်လူး ၼင်ႈဢဝ်တိမ်ႇလုၵ်ႉဢဝ်ၼႃႇ ၽြႃးပဵၼ်ၸဝ်ႈႁဝ်းၼႆႉ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ မိူၼ်ၼင်ႇၵူၼ်းႁႅင်းလူင်သီႇၵေႃႉဢႃႈ၊ ၵူၼ်းႁႅင်းလူင်ႁဝ်းႁၼ်ၼၼ်ႉၼႃႇ ၵၢမ်ႇယႂ်ႇယႂ်ႇလူင်လူင်ၼၼ်ႉၼႃႇ။ ၵေႃႉၼိုင်ႈ ၵႂႃႇတိုတ်ႉၶႃၽၢႆႇသၢႆႉ ၵွင်ႉတိုတ်ႉၶႃၽၢႆႇၶႂႃဝႃႈ၊ ၵေႃႉၼိုင်ႈတိုတ်ႉမိုဝ်းၽၢႆႇၶႂႃ ၵွင်ႉတိုတ်ႉမိုဝ်းၽၢႆႇသၢႆႉဝႃႈ တိုတ်ႉဝႃႈ ၸၼ်ဝႃႈ။ ပေႃးပဵၼ်ၵူၼ်းထမ်ႇမတႃႇႁဝ်းတႄႉ ပေႃးတေၶၢတ်ႇၵႂႃႇပဵၼ်လၢႆပွတ်းဢဝ် ၶွင်မၼ်းမီးႁႅင်းၼႃႇလူး။ လွင်ႈတၢင်းဝေႇတၼႃႇ တီႈၽြႃးပဵၼ်ၸဝ်ႈထူပ်းၼၼ်ႉ တၢၼ်ႇၼၼ်ႉဝႃႈ ၶၢၼ်ၸႂ်တၢၼ်ႇၼၼ်ႉဝႃႈ။ ပေႃးဝႃႈမၼ်းလႆႈလိမ်ႇမႃးယဝ်ႉၼႆႉ မိူၼ်ၼင်ႇႁဝ်းသၵ်ႉၶူဝ်းၼၼ်ႉဝႃႈ။ လိမ်ႇႁႂ်ႈၼမ်ႉပေႃးယတ်းယတ်းၼၼ်ႉၼႃႇ။ ဢၼ်မၼ်းလိမ်ႇပၼ်ၼၼ်ႉ ၵမ်းၼႆႉႁၢမ်းမိူၼ်ၼင်ႇ ၵူၼ်းႁႅင်းလူင်ၼႆႉ ဝႄႇၵႂႃႇၼႆႉ မတ်ႉၶႃမတ်ႉမိုဝ်း တိုတ်ႉၶႃတိုတ်ႉတိၼ်ၼႆႉ တိုင်ႇတိုတ်ႉတိုင်ႇၸၼ်ၼႆႉလႄႈ ဢဝ်ၵႂႃႇထုပ်ႉ ဝၢတ်ႇတိူဝ်ႉသႂ်ႇႁိၼ် ဝၢတ်ႇတိူဝ်ႉသႂ်ႇမႆႉ ပေႃးပဵၼ်လိူတ်ႈလႅင်ဝႆႉ ပဵၼ်ႁွႆးမႆႈဝႆႉ ပေႃးလွၵ်ႈ တိုၵ်ႉလွၵ်ႈမႂ်ႇမႂ်ႇၼၼ်ႉၼႃႇ။ ယဝ်ႉၵေႃႈ မိူၼ်ဢဝ်ၵိူဝ်ၼႆႉ ၵႂႃႇထုပ်ႉသႂ်ႇတီႈဢၼ်မၼ်း မိူၼ်ႁဝ်းပလၢတ်ႈလူမ်ႉမၼ်းလွၵ်ႈၼၼ်ႉၼႃႇ။ မၢင်ပွၵ်ႈ ဢၼ်ႁဝ်းမေႃၶီႇသဵင်ႇၵႄႇ ၶီႇလူတ်ႉၶိူင်ႈၼၼ်ႉ ပေႃးႁဝ်းၶီႇ ဢဝ်ၶႃၵႂႃႇတတ်းဢီႇၸေႃးၼၼ်ႉၼႃႇ။ ဢၼ်ၼၼ်ႉမၼ်းသႅပ်ႇၵိူဝ်ၼၼ်ႉ။ မိူၼ်ၼၼ်ဝႃႈ တၢင်းသႅပ်ႇတၢင်းမႆႈမၼ်းၼၼ်ႉ သမ်ႉဢဝ်ၵိူဝ်သႂ်ႇဝႃႈ ဢဝ်ၵိူဝ်သႂ်ႇ သမ်ႉဢဝ်ၵိူဝ်သႂ်ႇ ဢမ်ႇၵႃး မၼ်းၵႂႃႇႁၢင်ႈၾႆးဝႃႈ ဝေႇတၼႃႇ ဢၼ်မၼ်းၸဝ်ႈလႆႈထူပ်းၼၼ်ႉ ႁဵတ်းၸိူင်ႉၼၼ်ဝႃႈ တၢင်းၶၢၼ်ၸႂ်ၼႆႉ မၼ်းမႃးၸိူဝ်ႉပဵၼ်ၸိူဝ်ႉၵေႃႈ မၼ်းဢမ်ႇၸႂ်ႈၵဝ်ၼၼ်ႉၼႃႇ မၼ်းပဵၼ်ဢၼတ်ႉတၼၼ်ႉၼႃႇ မၼ်းဢမ်ႇၸႂ်ႈတူဝ်ႁဝ်းၼၼ်ႉၼႃႇ သတိၸုၼေႃႈလူး ဢမ်ႇၸႂ်ႈတူဝ်ႁဝ်း ပွင်ႇဢၼတ်ႉတၼၼ်ႉၼႃႇ။ ပေႃးႁဵတ်းၸိူင်ႉၼႆၵေႃႈ မိူၼ်ၼင်ႇၾႆးၽႃႉသွတ်ႉဝႃႈ ၽလိုဝ်းၼႆၵေႃႈ တႅၵ်ႇၵႂႃႇမူတ်းမူတ်းဝႃႈ ၼႂ်းပထမယၢမ်းၼၼ်ႉ ပိူၼ်ႈႁွင်ႉဝႃႈ တိပုဢၼၼ်ႉၼႃႇ တိ ပုတိဢၼၼ်ႉၼႃႇ။ ပုၵေႃႈၶိုဝ်းဝႃႈ ၼႂ်းဢတိတ်ႉၵႃႇလပူၼ်ႉမႃးၼႆႉ ႁၼ်ၶိုၼ်းမူတ်းမူတ်းဝႃႈ တူဝ်ၸဝ်ႈၵဝ်ႇယၢမ်ႈပဵၼ်သင်မႃး လုၵ်ႉတီႈလႂ်မႃး ပဵၼ်သင်မႃး ႁၼ်တူဝ်ၸဝ်ႈၵဝ်ႇၵူၺ်း ဢမ်ႇၸႂ်ႈ တူဝ်ပိူၼ်ႈၵေႃႈႁၼ်ဝႃႈ ၵူၼ်းၵေႃႉၼႆႉ သတ်းတူဝ်ၼႆႉ ၽီၵေႃႉၼႆႉ သၢင်ၵေႃႉၼႆႉ မိူဝ်ႈတႄႇငဝ်ႈမၼ်းၼႆႉ လုၵ်ႉတီႈလႂ်မႃး ပဵၼ်သင်မႃး ႁဵတ်းၵုသူဝ်ႇသင်လႂ်လႂ်မႃး ပဵၼ်ၽီပဵၼ်သၢင် ႁဵတ်းဢၵုသူဝ်ႇသင်လႂ် ၵႂႃႇတူၵ်းဢပႄႇသီႇၽုမ်ႇမိ ၵွပ်ႈပိူဝ်ႈႁဵတ်းသင် ႁဵတ်းဢၵျွင်းသင်ဝႆႉၼႆ ႁၼ်မူတ်းဝႃႈ တူဝ်ၸဝ်ႈၵဝ်ႇၵေႃႈႁၼ်ၶိုၼ်းဝႃႈ ၼႂ်းပထမယၢမ်းၼၼ်ႉ။ ႁဝ်းဝႃႈၼႂ်းၶၢဝ်းတၢင်း 6 မူင်း ပထမယၢမ်းၵေႃႈ ႁဝ်းဝႃႈ 6 မူင်းတေႃႇထိုင် 10 မူင်းၼၼ်ႉၼႃႇ 4 ၸူဝ်ႈမူင်းၼေႃႈ။ ဢၼ်ၼၼ်ႉႁၼ်ၶိုၼ်းဝႃႈ ၸမ် 4 ၸူဝ်ႈမူင်းမႃးၵေႃႈႁၼ်ယဝ်ႉဝႃႈ။ ၵေႃႈလႆႈသမ်ႉၶိုၼ်းသိုပ်ႇႁဵတ်းၵၢၼ်တြႃးၵႂႃႇထႅင်ႈ ၼႂ်းၶၢဝ်းတၢင်း တုတိယယၢမ်းၼၼ်ႉၼႃႇ တုတိယယၢမ်း မွၵ်ႈၼႃႇရီႇ 11 12 1 2 11 တေႃႇထိုင် 2 မူင်းၼၼ်ႉၼႃႇ တီႈဝႃႈ တီႈၽြႃးၸၵ်ႉၶုၺၢၼ်ႇဝႃႈ မီးတႃတိပ်ႉဝႃႈ ႁၼ်ထိုင်မိူင်းၽီမိူင်းသၢင် ပေႃးၶႂ်ႈတူၺ်း ႁၼ်မူတ်းမူတ်းဝႃႈ ပေႃးၶႂ်ႈယၢၵ်ႈတူၺ်းၵေႃႉလႂ်ၼႆၵေႃႈ မၼ်းယူႇတီႈလႂ် သဝ်းတီႈလႂ်ဝႆႉ မၼ်းၵေႃႈယူႇမိူင်းၽီမိူင်းသၢင်ၼႆႉ ယူႇၼႂ်းမိူင်းၶူင်းၵၢင်ၼႆႉ သႅင်မီးတီႈလႂ် ၵႅဝ်ႈမီးတီႈလႂ် ႁၼ်မူတ်းဝႃႈ။ သေတီႈဝႃႈပဵၼ် တီႈၽြႃးၸၵ်ႉၶုၺၢၼ်ႇ ပဵၼ်တႃတိပ်ႉဝႃႈၼႃႇ ဢၼ်ႁၼ်ၼႆႉမီးဢႃႈ ပဵၼ်တႃၽီယင်းမီးၸိူဝ်းႁၼ်မူတ်းဢႃႈၼႃႇ။ လိူဝ်သေၼၼ်ႉ သတ်းတူဝ်ၼႆႉ ပေႃးမၼ်းတၢႆ မၼ်းၵေႃႈၵိူတ်ႇပဵၼ်သင်ၵေႃႈ ႁူႉႁၼ်မူတ်းၼၼ်ႉၼႃႇ။ ပုတိၼႆႉၼႃႇ ၼႆႉ ၵေႃႈၼႆ ပေႃးဝႃႈ တတိယယၢမ်းမႃးၼႆႉ ၼႂ်းၶၢဝ်းတၢင်း 3 ၼႃႇရီႇ ၼႆႉ ႁဝ်းဝႃႈ ၸႃႉဢဝ် 2 မူင်း တေႃႇထိုင် 6 မူင်းၼၼ်ႉၼႃႇ ဢသဝၵ်ႉၶယၢၼ်ႇၼႆႉၼႃႇ ၵိလေႇသႃႇ 1500 ၼႆႉ ၵွႆပႅတ်ႈမိူဝ်ႈၼၼ်ႉဝႃႈ။ ပေႃးၵွႆပႅတ်ႈမိူဝ်ႈၼၼ်ႉယဝ်ႉၼႆ ၵႅၼ်ႇၸဝ်ႈၸင်ႇလႆႈဢိုၼ်ႇ ၼႂ်းၸႂ်ဝႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ ဢၼ်ၼႆႉ ဢမ်ႇလၢတ်ႈၼႄၽႂ်ႁူႉၽႂ်ယိၼ်း။ ဢဝိၸ်ႉၸႃႇ ၵွပ်ႈပိူဝ်ႈထမ်းမီး ဢမ်ႇႁၼ် ထမ်းၸႂ်ဢမ်ႇႁူႉ ပတ်ႉၸယႃႇ ပၼ်ႇတူင်ႇၶိုၼ်ႈၶိုၼ်ႈ လႅၵ်ႈလၢႆႈၶၢႆႉၵႂႃႇ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ သင်ႇၶႃႇရ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵွပ်ႈပိူဝ်ႈထမ်းမီး ဢမ်ႇႁၼ် ထမ်းၸႂ်ဢမ်ႇႁူႉၼႆႉ ၵွပ်ႈပိူဝ်ႈႁႃမႃး ၼႂ်းၶၢဝ်းတၢင်းသင်ႇသႃႇရႃႇ ၽြႃးပဵၼ်ၸဝ်ႈ သၢင်ႈပႃႇရမီႇမႃးၼႆႉ 4 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ ဢွၼ်တၢင်းၼၼ်ႉၼႆႉ သမ်ႉတေၵိူတ်ႇတၢႆမႃးၵႃႈႁိုဝ် ဢမ်ႇႁူႉ။ ဢေႃႈ ၵွပ်ႈပိူဝ်ႈဝႃႈ တူဝ်လဵဝ်ၵူၺ်းၼႆႉ ၵွပ်ႈပိူဝ်ႈ ဢတ်ႉတ ဢဝိၸ်ႉၸႃႇ တူဝ်လဵဝ်ၼႆႉၵူၺ်း တီႈဢွၼ်ႁႂ်ႈလႆႈၵိူတ်ႇထဝ်ႈပဵၼ်တၢႆၼႆႉ မၼ်းၸဝ်ႈၸင်ႇလႆႈႁၼ်မႃးၼၼ်ႉၼႃႇ။ ၽြႃးပဵၼ်ၸဝ်ႈႁဝ်းၼႆႉ ၵပ်းၵၢႆႇလူၺ်ႈလွင်ႈ တႃႇတေႁၼ်တြႃး တႃႇတေႁူႉႁၼ်သၽေႃး ဢၼတ်ႉတ ဢၼ်တီႈမၼ်းဢမ်ႇၸႂ်ႈၶွင်ၵဝ် ဢမ်ႇပဵၼ်ၶွင်ၵဝ် ဢမ်ႇမီးၶွင်ၵဝ် ဢၼ်ဝႃႈၼၼ်ႉ ၵေႃႈၸႂ်ႉၶၢဝ်းယၢမ်းပေႃးတၢၼ်ႇၼၼ်ႉ။ ၵွပ်ႈပိူဝ်ႈဢမ်ႇမီးသြႃႇသုမႃးၵေႃႉလႂ် သင်ႇသွၼ်ပၼ်ၼႃႇ တူဝ်ၸဝ်ႈၵဝ်ႇလႆႈသွၵ်ႈႁႃဢဝ်။ ၽြႃးပဵၼ်ၸဝ်ႈၼႆႉ မျၢတ်ႈလွၼ်ႉတွၼ်းၵႄႈ ဢမ်ႇမီးၶူးသြႃႇသုမႃးႁင်။ ၸဝ်ႈၵႅၼ်ႇၸဝ်ႈႁႃလႆႈမႃးႁင်းၵူၺ်းၵူၺ်းၼႆႉ ၸင်ႇလႆႈႁွင်ႉဝႃႈ သပ်ႉပၺုတၺၢၼ်ႇၼႃႇ။ မိူၼ်ႁဝ်းႁႃးၼႆႉ တေလႆႈမီးသြႃႇသုမႃးၼႃႇ၊ ပေႃးဢမ်ႇမီးၼႆႉ ဢမ်ႇလႆႈ၊ ႁႃႁင်းၵူၺ်းဢမ်ႇလႆႈ၊ ပေႃးဢမ်ႇမီးၵူၼ်းၸီႉ ၵူၼ်းသင်ႇ ၵူၼ်းသွၼ် ငၢႆႈယူႇ ငၢႆႈတႄႉတႄႉ ငၢႆႈယူႇ။ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၼႆႉ ၶွင်ဢမ်ႇမီးသြႃႇသုမႃးလူး၊ သမ်ႉဢမ်ႇၸႂ်ႈဝႃႈ တူဝ်ၸဝ်ႈၵဝ်ႇၼႆႉ ၶႂ်ႈပူၼ်ႉႁင်းၵူၺ်းလူး၊ ၶႂ်ႈဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်း ပူၼ်ႉၸွမ်းၼႃႇ။ ၵေႃႈလင်ဝႃႈယၢပ်ႇ၊ ဢၼ်ႁဝ်းတႄႉငၢႆႈ၊ ႁဝ်းတေဢဝ်တူဝ်ႁဝ်းပူၼ်ႉ၊ ႁဝ်းတေမီးလွင်ႈတၢင်းၶတ်းၸႂ်ဢႃႈ။ ၼႆႉႁဝ်းဝႃႈလွင်ႈတၢင်း ၽြႃးပဵၼ်ၸဝ်ႈႁဝ်း ၵွပ်ႈပိူဝ်ႈၵူဝ်လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ၊ ၼင်ႇႁိုဝ် ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇၵေႃႈမီးၼႆၼႃႇ၊ မီးလွင်ႈတၢင်းဝူၼ်ႉဝႆႉၸိူင်ႉၼႆဝႃႈ။ ပေႃးမီးထဝ်ႈ ဢၼ်ဢမ်ႇထဝ်ႈၵေႃႈမီးဝႃႈ၊ ပေႃးမီးၸဵပ်း ဢၼ်ဢမ်ႇၸဵပ်းၵေႃႈမီး၊ ပေႃးမီးတၢႆ ဢၼ်ဢမ်ႇတၢႆၵေႃႈမီးဝႃႈ။ ၵဝ်တေၵႂႃႇႁႃတြႃး တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ ထိုင်တီႈႁူႉမႃးဝႃႈ တြႃးတီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင်လႃႇ၊ ပဵၼ်ဢၼတ်ႉတ။ ဢၼ်တီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ ပဵၼ်သင်လႃႇ၊ ပဵၼ်ဢတ်ႉတ။ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၵဝ်ပဵၼ် ပဵၼ်ၵဝ် ၵဝ်မီး မီးၵဝ်ၼႆႉ၊ ၵဝ်ပဵၼ်ပေႃႈၸဝ်ႈႁိူၼ်း ၵဝ်ပဵၼ်မႄႈၸဝ်ႈႁိူၼ်းၼႆႉ၊ ၵဝ်ပဵၼ်ၵူၼ်းၸၢႆး ၵဝ်ပဵၼ်ၵူၼ်းယိင်းၼႆႉ၊ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း ၵဝ်ပဵၼ်ပူႇၵႄႇ ၵဝ်ပဵၼ်ဥၵ်ႉၵထ ၵဝ်ပဵၼ်ၶုၼ်လူၵ်ႈၵမ်ႇၽႃႇ ၵဝ်ပဵၼ်ၶုၼ်လိူၼ်ၶုၼ်လၢဝ် ပဵၼ်ၵဝ်ႁဵတ်းၵဝ်တႄႇၵဝ်သၢင်ႈဝႆႉ ဝၢၼ်ႈၼႆႉ ႁိူၼ်းၼႆႉ ႁႆႈၼႆႉ သူၼ်ၼႆႉ မိူင်းၼႆႉ လူၵ်ႈၵမ်ႇၽႃႇႁူၺ်ႈၼႆႉ ထိုင်လိူၼ်ထိုင်လၢဝ်ပုၼ်ႉၼႃႇ ထိုင်မိူင်းၽီမိူင်းသၢင်ပုၼ်ႉၼႃႇ ဢၼ်ဝႃႈၵဝ်ႁဵတ်းၵဝ်တႄႇၵဝ်သၢင်ႈၼၼ်ႉ ၽီၵေႃႈဝႃႈမၼ်းသၢင်ႈဢႃႈ ၽီၶဝ်သၢင်ႈ ၶဝ်ၵေႃႈဝႃႈၶဝ်တႄႇဢႃႈ တီႈတႄႉမၼ်းဢမ်ႇၸႂ်ႈၼႃႇ ၵူၼ်းၵေႃႈၶဝ်ဝႃႈၶဝ်တႄႇဢႃႈ ၵဝ်မီး ၵဝ်မီးပီႈမီးၼွင်ႉ ၵဝ်မီးၸိူဝ်ႉမီးၶိူဝ်း ၵဝ်မီးဝၢၼ်ႈမီးမိူင်း ၵဝ်မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း ၵဝ်မီးလုၵ်ႈၼွင်ႉတပႄးၼမ် ၵဝ်မီးပိၺ်ႇၺႃႇတၢင်းႁူႉ ၵဝ်မီးဝၢၼ်ႈမီးမိူင်းၼႆႉ ၵဝ်မီးလူၵ်ႈၵမ်ႇၽႃႇ ၵဝ်မီးလိူၼ်မီးလၢဝ် ၵဝ်မီးမိူင်းၽီမိူင်းသၢင်ပုၼ်ႉၼႃႇ ၵမ်းၼႆႉ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် မီးၶၼ်ႇထႃႇၶွင်ၵဝ် ဢၼ်ၼႆႉဝႃႈ ၼႆႉ ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ဢတ်ႉတဝႃႈ။ ၸွင်ႇဝႃႈ ႁဝ်းမႃးႁဵတ်းၵၢၼ်ဢတ်ႉတၼႆႉ ဢၼ်လႂ်ၶုၵ်းၸႂ်လႆႈမႃးၼႆၵေႃႈ ႁဝ်းယႃႇပေဢဝ်ၶုၵ်းၸႂ်လႆႈမႃးသႂ်ႇၼႂ်းဢူၵ်းၼႂ်းၸႂ်ႁဝ်း၊ ယႃႇပေမၼ်းမႃးၼီႈၸၢၵ်ႈႁဝ်း။ မၼ်းဝူၼ်ႉလွင်ႈႁိူၼ်းၵေႃႈ ဢမ်ႇမီးႁိူၼ်း၊ ဝူၼ်ႉလွင်ႈဝူဝ်းၵႂၢႆးၵေႃႈ ဢမ်ႇမီးဝူဝ်းၵႂၢႆး၊ ဝူၼ်ႉလွင်ႈလုၵ်ႈ ဢမ်ႇမီးလုၵ်ႈ၊ ဝူၼ်ႉလွင်ႈၶူဝ်းၶွင်ၵေႃႈ ဢမ်ႇမီးၶူဝ်းၶွင်၊ ဝူၼ်ႉလွင်ႈၼႃး ဢမ်ႇမီးၼႃး၊ ဝူၼ်ႉလွင်ႈသူၼ် ဢမ်ႇမီးသူၼ်၊ ဝူၼ်ႉလွင်ႈၽူဝ် ဢမ်ႇမီးၽူဝ်၊ ဝူၼ်ႉလွင်ႈမေး ဢမ်ႇမီးမေး။ ဢၼတ်ႉတ ဝႃႈၼႆႉ ပွင်ႇဝႃႈၸိူင်ႉၼၼ်ၼႃႇ။ ဢၼ်ႁဝ်းၵႂႃႇဝူၼ်ႉလွင်ႈပိူၼ်ႈၼႆႉ တိုၵ်ႉပဵၼ်ဢတ်ႉတယူႇဢႃႈ၊ တိုၵ်ႉမီးပိူၼ်ႈယူႇ၊ တိုၵ်ႉမီးႁဝ်းၼႃႇ၊ တိုၵ်ႉမီးၶဝ် တိုၵ်ႉမီးၵဝ်ၼႃႇ။ ဢၼတ်ႉတၼႆႉ ဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၶဝ် ဢမ်ႇမီးၵဝ်ဢႃႈ။ ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတယဝ်ႉၼႆၵေႃႈ မၼ်းပဵၼ်တြႃး တီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆဢႃႈ။ ပေႃးႁဝ်းထူပ်းၺႃးလႆႈယဝ်ႉၼႆၵေႃႈ ႁဝ်းလႆႈယႃႈယႃဢမ်ႇတၢႆ၊ ႁဝ်းလႆႈသႅင်လီ၊ ပိူၼ်ႈၸၢင်ႈယႃႉ ၸၢင်ႈၸူၼ် ၸၢင်ႈႁိမ်ႁဝ်း။ သႅင်ၼႂ်းမိူင်းၵူၼ်းလႄႈသင် မိူင်းၼၵႃးလႄႈသင် မိူင်းၽီမိူင်းသၢင်လႄႈသင် ပိူၼ်ႈယင်းၸၢင်ႈလၵ်ႉ ၸၢင်ႈၸူၼ် ၸၢင်ႈႁိမ်ၵၼ်ၼႃႇ။ ၵူၺ်းၵႃႈ သႅင်ၼႂ်းၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ဢမ်ႇမီးၽႂ်တေႁိမ်လႆႈ။ မၼ်းယူႇၼႂ်းဢူၵ်းၼႂ်းၸႂ်ႁဝ်းဢႃႈ၊ ၽႂ်ၵေႃႈဢမ်ႇၸၢင်ႈဢဝ်မိူဝ်းလႆႈ။ ပေႃးပဵၼ်သႅင်ၵေႃႈ ပဵၼ်သႅင်ဢၼ်လီ၊ ပေႃးပဵၼ်ယႃႈယႃၵေႃႈ ယႃႈယႃဢမ်ႇတၢႆ၊ ပေႃးလႆႈၵိၼ်ယဝ်ႉၼႆၵေႃႈ ဢမ်ႇတၢႆဢႃႈ။ ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတ ဝႃႈၼၼ်၊ ဢၼတ်ႉတၼႆႉဢမ်ႇတၢႆ၊ ဢတ်ႉတၼႆႉတၢႆ ၼၼ်ႉၼႃႇ။ ဢၼ်ဢွၼ်ႁဝ်းၵိူတ်ႇထဝ်ႈပဵၼ်တၢႆၵေႃႈ ပိူဝ်ႈဢတ်ႉတ။ ၸင်ႇဝႃႈ ႁဝ်းမႃးႁဵတ်းၵၢၼ်တြႃးၼၼ်ႉ ဢၼ်လႂ်သဵၼ်ႈ ဢၼ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ဝူၼ်ႉတင်ႈတႄႇၸိၵ်းႁူဝ်တေႃႇပၢႆတိၼ် မၼ်းဢမ်ႇၸႂ်ႈၶွင်ႁဝ်း ဢီႈၸိူဝ်ႉဢီႈလွင်ႈၼႃႇ။ ပေႃးမၼ်းၸႂ်ႈၶွင်ႁဝ်းတႄႉ ႁဝ်းလူဝ်ႇသင်ႇမၼ်းလႆႈဢေႃႈ။ ယႃႇပေမၼ်းထဝ်ႈ ယႃႇပေမၼ်းပဵၼ် ယႃႇပေမၼ်းတၢႆဢေႃႈ။ မၼ်းသမ်ႉထဝ်ႈ သမ်ႉပဵၼ် သမ်ႉတၢႆဢေႃႈၼႃႇ။ ဢမ်ႇလိူဝ်သေ ၽြႃးပဵၼ်ၸဝ်ႈႁဝ်း ႁဵတ်းမႃးပေႃးၸဵဝ်းဢေႃႈၼႃႇ။ ၵေႃႈယင်းၵိူတ်ႇထဝ်ႈပဵၼ်တၢႆဢေႃႈၼႃႇ။ ၸင်ႇတေႁႃႁၼ်မႃးလႄႈ မႃးမွၵ်ႇၼႄသဵၼ်ႈတၢင်းႁဝ်းၼၼ်ႉၼႃႇ။ ပေႃးႁဝ်းဢမ်ႇထွမ်ႇၵႂၢမ်းၽြႃး ႁဝ်းၸၢင်ႈၵႂႃႇထွမ်ႇၵႂၢမ်းၽႂ်။ ပေႃးႁဝ်းထွမ်ႇၵႂၢမ်းၽြႃးၵေႃႈ ႁဝ်းတေလႆႈမိူဝ်းၸွမ်းၸဝ်ႈၽြႃးၼၼ်ႉၼႃႇ။ ပေႃးႁဝ်းလိူဝ်ၵႂၢမ်းၵေႃႈ ႁဝ်းၵေႃႈတေဢမ်ႇလႆႈမိူဝ်းၼႃႇ။ လႆႈ ပေႃးပဵၼ်ၵူၼ်းတႄႉလီဢႃႈ ၵူဝ်မၼ်းပဵၼ်ဢႃႈ။ ၵမ်းပဵၼ်မူၵ်ႉပူၵ်ႇမူင်ႈမႅင်း ယူႇၸွမ်းႁႆႈၸွမ်းသူၼ်ၸွမ်း ပဵၼ်ၸွၵ်းႁိူၼ်းယူႇၸွမ်းႁိူၼ်း ပဵၼ်တုၵ်ႉၵႄႉယူႇၸွမ်းႁိူၼ်းၼႆႉ ၸႂ်တိတ်းၼႃးၵေႃႈ ပဵၼ်ပႃပဵၼ်ႁွႆယူႇၸွမ်းၼႃးၼႆႉ ၸႂ်တိတ်းၼမ်ႉၵေႃႈ ပဵၼ်ပႃယူႇၸွမ်းၼမ်ႉၼႆႉ ၸိူင်ႉၼႆ။ ၸႂ်တိတ်းဢဝ်ၸႃႇၶူဝ်းၶွင်ငိုၼ်းၶမ်း မႃးပဵၼ်ငူးၼႆႉ ၸႂ်တိတ်းႁိူၼ်း ၸႂ်တိတ်းလုၵ်ႈတိတ်းလၢၼ် မႃးပဵၼ်မႃပဵၼ်မႅဝ်းၼႆႉၵၼ်ၼႃႇ။ မၼ်းပဵၼ်လႆႈၼႃႇ ၵူၼ်းၼႆႉပဵၼ်ယၢပ်ႇၼႃႇၼေႃႈ။ ၵူဝ်မၼ်းပဵၼ်ၸိူင်ႉၼၼ်ၼႃႇ။ ၸင်ႇဝႃႈ ႁႂ်ႈႁဝ်းၽိုၵ်းဝႆႉ ၼႂ်းၸူဝ်ႈႁဝ်းႁဵတ်းၵၢၼ်တြႃးၼႆႉ ႁတ်းၽိုၵ်းဝႆႉဢွၼ်တၢင်း ၶႅၼ်းလိူဝ်ဝႆႉၽိုၵ်း ၽိုၵ်းဝႆႉလီသေ ဝႆႉၽိုၵ်းၼၼ်ႉၼႃႇ။ ဢၼတ်ႉတၼႆႉ ႁဝ်းပွင်ႇၸႅင်ႈလႅင်းၸႂ်ၼႆႉ ဢမ်ႇၸႂ်ႈဝႃႈ ဢၼတ်ႉတ လွၵ်းလွၵ်းလၢႆလၢႆၼႆႉ။ ဢၼ်လႂ်ပဵၼ်ဢၼတ်ႉတ ဢၼတ်ႉတ ႁၢမ်ႈပဵၼ်သင် ႁဝ်းဢမ်ႇႁူႉၼႆၵေႃႈ ၵုမ်ႇၵႃႈဢၼတ်ႉတၼႆႉ တီႈၼႆႈၵေႃႈ သမ်ႉမီးဢထိပ်ႉပႄႇၼင်ႇၵဝ်ႇ။ ပေႃးႁဝ်းပွင်ႇၸႅင်ႈလႅင်းၸႂ် ဢၼတ်ႉတ ဝႃႈၼၼ်ႉ မၼ်းတိုၼ်းမီးလူး ၸႂ်ႁဝ်းၼႆႉ။ ပေႃးၸႂ်ဢမ်ႇပိဝ်ၵေႃႈ မၼ်း ပေႃးဢမ်ႇၸဵပ်းၵေႃႈ ၸႂ်ပိဝ်၊ ပေႃးဢမ်ႇၸႂ်ပိဝ်ၵေႃႈ ၸဵပ်း၊ မီးသွင်ဢၼ်ၼႆႉၵူၺ်းၼႃႇ။ လိူဝ်သေသွင်ဢၼ်ၼႆႉ မီးဢၼ်လႂ်လႃႇ။ ၵမ်းပေႃးယဝ်ႉ မႃးတီႈတူဝ်ႁဝ်းဢေႃႈ ႁဝ်းၵေႃႈလူဝ်ႇၸုတ်ႈဝႃႈ မၼ်းဢမ်ႇၸႂ်ႈတူဝ်ႁဝ်း၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ႁဝ်း၊ မႃးတီႈၸဵပ်း သုတ်းတီႈၸဵပ်းၵေႃႈ ဢမ်ႇၸႂ်ႈႁဝ်းၼင်ႇၵဝ်ႇ။ ပေႃးၵႂႃႇဝူၼ်ႉလွင်ႈပိူၼ်ႈၼႆၵေႃႈ မၼ်းပဵၼ်ဢတ်ႉတၼွၵ်ႈၵဝ်းဢၼ်ၼၼ်ႉ။ ပိူၼ်ႈၵေႃႈဢမ်ႇမီး ႁဝ်းၵေႃႈဢမ်ႇမီး ၶဝ်ၵေႃႈဢမ်ႇမီး ၵဝ်ၵေႃႈဢမ်ႇမီး ပဵၼ်ဢၼတ်ႉတၼႆႉ။ ဢၼ်ႁဝ်းဝူၼ်ႉယူႇၼၼ်ႉ ပေႃးဢမ်ႇပဵၼ်လွင်ႈပိူၼ်ႈၵေႃႈ လွင်ႈႁဝ်းဢႃႈ။ ဢၼ်ႁဝ်းဝူၼ်ႉယူႇၼၼ်ႉ ပေႃးဢမ်ႇပဵၼ်လွင်ႈၶဝ်ၵေႃႈ လွင်ႈၵဝ်ဢႃႈ။ ယႃႇပေမၼ်းမီးပိူၼ်ႈ ယႃႇပေမၼ်းမီးႁဝ်း ယႃႇပေမၼ်းမီးၵဝ် ယႃႇပေမၼ်းမီးၶဝ်။ ဢၼတ်ႉတၼႆႉ ပွင်ႇဝႃႈၸိူင်ႉၼၼ်ၼႃႇ။ ပေႃးႁဝ်းဝူၼ်ႉၸိူင်ႉၼႆတိၵ်းတိၵ်းယဝ်ႉၼႆ ဢမ်ႇႁိုင်ဢမ်ႇၼၢၼ်းမႃးၼႆၵေႃႈ ဢတ်ႉတၼႆႉ မၼ်းတေတူၵ်းၵႂႃႇ။ ဢတ်ႉတၼႆႉ ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆဢႃႈ။ ဢတ်ႉတၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတီႈႁဵတ်းႁႂ်ႈႁဝ်းတုၵ်ႉၶၼၼ်ႉၼႃႇ။ ဢတ်ႉတၼႆႉ မၼ်းပဵၼ်ဢၵျွင်းတုၵ်ႉၶ ပဵၼ်တူဝ်သမုတယသဵတ်ႈၸႃႇ။ ဢၼ်ၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶသဵတ်ႈၸႃႇ ပဵၼ်ၽွၼ်းဢၵျူဝ်းတုၵ်ႉၶ။ ဢၼတ်ႉတၼႆႉ သမ်ႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ ႁဵတ်ႇဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးဢတ်ႉတတူၵ်းပုတ်းၶၢတ်ႇၵႂႃႇၼႆၵေႃႈ ၶဝ်ႈၵႂႃႇတီႈပဵၼ် ၼိရေႃးထသဵတ်ႈၸႃႇ ႁွင်ႉဝႃႈ ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိပ်ႉပၢၼ်ႇ။ ၼိပ်ႉပၢၼ်ႇပဵၼ်ႁိုဝ် ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၵေႃႈ ဢမ်ႇတုၵ်ႉၶၼႃႇ။ ၵေႃႈၸၢမ်းတူၺ်းဢႃႈ။ ပေႃးႁဝ်းဝူၼ်ႉလွင်ႈႁဝ်းလႄႈ ဝူၼ်ႉလွင်ႈၽြႃးပဵၼ်ၸဝ်ႈၼႆႉ မၼ်းပိူင်ႈၵၼ်ၽႃႉလႄႈလိၼ်ၼႃႇ။ ပေႃးမၼ်းမီးတႄႉ မိူင်းၼိပ်ႉပၢၼ်ႇဝႃႈၼၼ်ႉ ၽြႃးပဵၼ်ၸဝ်ႈၵေႃႈဢမ်ႇငိူဝ်ႈဢႃႈ။ ၶၢမ်ႇတုၵ်ႉၶဢီႈသင်လႃႇ။ ယၢမ်ႈတုၵ်ႉၶဢီႈပွၵ်ႈလူး လႆႈၼွၼ်းယူႇလီဢႃႈ။ ယူႇယူႇသမ်ႉၶၢမ်ႇတုၵ်ႉၶလႄႈ သမ်ႉၼုင်ႈၽႃႈၽိုၼ်လဵဝ် ၽူၼ်မႃးၵေႃႈၽိုၼ်ၼၼ်ႉၼႃႇ လႅတ်ႇမႃးၵေႃႈၽိုၼ်ၼၼ်ႉၼႃႇ ၶႅပ်းတိၼ်ၵေႃႈဢမ်ႇသႂ်ႇၼႆၼေႃႈ။ ႁႃတၢင်းတုၵ်ႉၶၼႆႉ ယွမ်းလပ်းယွမ်းၼွၼ်းဝႃႈ ႁၢဝ်တိုင်းဝၼ်းတိုင်းၶိုၼ်းဝႃႈ ၽြႃးပဵၼ်ၸဝ်ႈၼႆႉ ၶႂ်ႈပူၼ်ႉတၢင်းတုၵ်ႉၶၼႆႉ ယၢမ်ႈတုၵ်ႉၶဢိတ်းၼႃႇ။ ဢၢပ်ႇၼမ်ႉၵေႃႈ ပိူၼ်ႈဢၢပ်ႇပၼ်ၼေႃႈ ဢမ်ႇၸႂ်ႈဢၢပ်ႇႁင်းၵူၺ်းၼႆႉ ပိူၼ်ႈထူဝ်းပိူၼ်ႈသီပၼ်ၼေႃႈ။ ၵိၼ်ၵေႃႈလႆႈၵိၼ်ဢၼ်ၶႅမ်ႉ ယူႇၵေႃႈလႆႈယူႇဢၼ်ၶႅမ်ႉ ဢႃႇယုင်ႇၵေႃႈတဵမ်ထူၼ်ႈၼႃႇ။ ဢၼ်လႂ်သဵင်လီသဵင်ငၢမ်း မိူၼ်ပိူၼ်ႈ ဢၼ်ႁဝ်းထွမ်ႇမိူဝ်ႈလဵဝ်ၼၼ်ႉၼႃႇ သဵင် ၵႂၢမ်းတႆးပၢၼ်ၵဝ်ႇ ၵႂၢမ်းတႆးပၢၼ်မႂ်ႇ ၵႂၢမ်းမၢၼ်ႈ ၵႂၢမ်းထႆးၸိူဝ်းၼႆႉ မၼ်းၵေႃႈမၼ်းသဵင်လီယူႇ။ ၼႆႉ မၼ်းၵေႃႈလႆႈထွမ်ႇဢဝ်ၼႃႇ။ ၵမ်းပိူၼ်ႈႁွင်ႉၽဵင်းႁွင်ႉၵႂၢမ်းပၼ်ၼင်ႇၵဝ်ႇ ၼၢင်းၸုမ်းၶဝ်ၵေႃႈ လဵတ်းတိင်ႇႁွင်ႉၽဵင်းႁွင်ႉၵႂၢမ်း ၵႃႈၵႃႈၽွၼ်ႉၽွၼ်ႉ ၼုင်ႈၶူဝ်းႁၢင်ႈလီႁၢင်ႈလဝ်းႁၢင်ႈငၢမ်း ပဵၼ်ၼမ်ႉမုၵ်ႈၼမ်ႉႁွမ် မီးလွင်ႈတၢင်းတေႁဵတ်းႁႂ်ႈႁၢင်ႈၸႃႉႁၢင်ႈဝူၺ်ႇၼႆႉ တိုၼ်းႁဵတ်းႁၢင်ႈလီဝႆႉသေႇသေႇ။ ၼႆႉ မိူၼ်ၼင်ႇၼၢင်းယသေႃးထရႃႇၼႆႉ ၶဝ်ဝႃႈၼႆႉ ပေႃးၵၢင်ၶိုၼ်းမႃးၼႆႉ ဢမ်ႇလူဝ်ႇတႆႈၾႆးၵေႃႈ ငဝ်းပေႃးလႅင်းၼႃႇ မၼ်းပဵၼ်သီႇႁႃႈဝႃးၼႆႉၼႃႇ။ တၢင်းႁၢင်ႈလီၼၼ်ႉ ႁၢင်ႈလီပေႃးတၢၼ်ႇၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇငိူဝ်ႈလႄႈ ဢွၵ်ႇၵႂႃႇၵႂႃႇ ပေႃးမၼ်းမီးတႄႉတြႃးၼၼ်ႉ။ ၵွပ်ႈပိူဝ်ႈမၼ်းမီးတႄႉလႄႈ ၸင်ႇလႆႈဢွၵ်ႇၵႂႃႇ။ ထိုင်တီႈလႂ်မႃး သမ်ႉၶိုၼ်းမႃးမွၵ်ႇၼႄ ဢၼ်ၸႃႉပဵၼ်ၸိူဝ်ႉၶိူဝ်းပီႈၼွင်ႉၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈ လႆႈပူၼ်ႉတၢင်းတုၵ်ႉၶတႄႉ လုၵ်ႈၵေႃႈလႆႈပူၼ်ႉၵႂႃႇ မႄႈၼၢင်းယသေႃးထရႃႇၵေႃႈ လႆႈပူၼ်ႉၵႂႃႇ ၼၢင်းမႁႃႇသီႇမႃႇယႃႇၵေႃႈ လႆႈပူၼ်ႉၵႂႃႇ မႄႈၼၢင်းၵေႃးတမီႇၵေႃႈ လႆႈပူၼ်ႉၵႂႃႇ ၶုၼ်ႁေႃၶမ်းသီႇသုတ်ႉထေႃးတၼၵေႃႈ ပဵၼ်ပေႃႈၼၼ်ႉၵေႃႈ ပဵၼ်ရႁၢၼ်းတႃႇ မိူဝ်ႈပဵၼ်ၵူၼ်းႁိူၼ်းၵေႃႈ ဢဝ်ပရိၼိပ်ႉပၢၼ်ႇၵႂႃႇ။ ဢၼ်လႆႈပူၼ်ႉၸွမ်းမၼ်းၸဝ်ႈၼႆႉ ပေႃးဢမ်ႇမီးၽႂ်ယဝ်ႉၼႃႇ။ လႄႈၵေႃႈ ၵိုတ်းထၢင်ႇၶၢင်ႈဝႆႉ ဢၼ်ပဵၼ်ၶိူဝ်းမၼ်းၸဝ်ႈတႄႉတႄႉ ဢၼ်တၶၢင်ႈဝႆႉၵေႃႈ သုပပုတ်ႉထ တေႇဝတႃႇလႄႈၼၼ်ႉၼႃႇ။ သုပပုတ်ႉထ ပဵၼ်ပေႃႈၼၢႆးၼၼ်ႉၼႃႇ ပေႃႈၸဝ်ႈၼၼ်ႉၼႃႇ။ တေႇဝတႃႇ သမ်ႉပဵၼ်ပီႈၼၢင်း ၼၢင်းယသေႃးထရႃႇ ပဵၼ်ပီႈဢၢႆႈ ၼၢင်းယသေႃးထရႃႇ။ မီးၶဝ်သွင်ၵေႃႉၼႆႉၵေႃႈ ဢၼ်တူၵ်းၼရၢႆးၼႆႉ တႄႉၸိူင်ႉၼၼ် ပိူၼ်ႈၵႂႃႇမူတ်းယဝ်ႉၼႃႇ။ ၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ် ႁဝ်းဝႃႈ ႁဝ်းဢဝ် မၼ်းၵေႃႈလႆႈမီးႁႅင်းၸႂ်မႃးၼၼ်ႉၼႃႇၼေႃႈ။ ၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈပဵၼ်ၵူၼ်းထမ်ႇမတႃႇ၊ ပေႃးဢမ်ႇမီးတႄႉၵေႃႈ ပိူၼ်ႈယွမ်းတုၵ်ႉၶ ဢွၵ်ႇထိူၼ်ႇဢွၵ်ႇပႃႇ၊ ၵွပ်ႈပိူဝ်ႈမၼ်းမီးတႄႉၼႆလႄႈ ၸင်ႇလႆႈၵႂႃႇတႄႉႁဵတ်းတႄႉ ထိုင်တီႈလႆႈတႄႉ ၸင်ႇလႆႈဢဝ်လႆႈမႃးသင်ႇသွၼ်ႁဝ်းဝႃႈ ႁဝ်းပေႃးလႆႈၸၢင်ႈတိုဝ်းၵမ်ၵႂႃႇ။ ၵွပ်ႈပိူဝ်ႈထမ်းတင်းမူတ်းတင်းသဵင်ႈၼႆႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆႉၼႃႇ၊ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတၼၼ်ႉၼႃႇ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သင်ႇၶႃႇရတင်းမူတ်းတင်းသဵင်ႈ ဝႃႈပဵၼ်ၽီသၢင်သတ်းၵူၼ်းၼႆႉ ဢမ်ႇမၼ်ႈၵိုမ်းဢီႈဢၼ်ဝႃႈ။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆ မၼ်းပဵၼ်တုၵ်ႉၶဝႃႈ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ၵွပ်ႈပိူဝ်ႈဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ ၸင်ႇလႆႈႁွင်ႉမၼ်းပဵၼ်ဢၼတ်ႉတ။ ဢမ်ႇႁၼ်ဝႃႈ၊ ထမ်းမီးၵေႃႈဢမ်ႇႁၼ်ဝႃႈ၊ ထမ်းၸႂ်ႈၵေႃႈဢမ်ႇႁူႉဝႃႈ၊ ထမ်းမီးဢမ်ႇႁၼ်ၼႆ တိုၵ်ႉႁၼ်ဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ပီႈၵဝ် ၼွင်ႉၵဝ် ၸိူဝ်ႉၶိူဝ်းၵဝ် ယူႇၼႃႇ။ ယင်းတိုၵ်ႉပဵၼ်ၵဝ်ၼႃႇ၊ ထမ်းမီးဢမ်ႇႁၼ်ၼႃႇ။ ထမ်းၸႂ်ႈၵေႃႈဢမ်ႇႁူႉ ထၢင်ႇဝႃႈတူဝ်ၸဝ်ႈၵဝ်ႇၼႆႉ ဢုပ်ႉပိူင်ႇၽွင်းငမ်းလႆႈ၊ ထၢင်ႇဝႃႈတူဝ်ၸဝ်ႈၵဝ်ႇၼႆႉ တေဢမ်ႇမေႃထဝ်ႈမေႃပဵၼ်ဢီႈပွၵ်ႈ၊ ထၢင်ႇဝႃႈတူဝ်ၸဝ်ႈၵဝ်ႇၼႆႉ တေသုၶသေႇသေႇ၊ ထၢင်ႇဝႃႈတူဝ်ၸဝ်ႈၵဝ်ႇၼႆႉ ဢုပ်ႉပိူင်ႇၽွင်းငမ်းလႆႈၵူႈဢၼ်၊ တီႈတႄႉမၼ်းဢမ်ႇပဵၼ်ၼႃႇ။ မၼ်းဢမ်ႇမၼ်ႈၵိုမ်း ပဵၼ်တုၵ်ႉၶ၊ ဢမ်ႇဢုပ်ႉပိူင်ႇၽွင်းငမ်းလႆႈ ပဵၼ်ဢၼတ်ႉတ။ ထမ်းတင်းမူတ်းတင်းသဵင်ႈ တြႃးတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတၵေႃႈယဝ်ႉ၊ မၼ်းဢမ်ႇလူဝ်ႇႁၼ်ၼႃႇ။ ထမ်းၼႆႉပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႈႁူႉ ႁူႉတုၵ်ႉၶ ပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႈႁူႉ ႁူႉၸဵပ်း ပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႈႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉ တွၼ်ႇၼီႈ သၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆ ၸိမ်းယွတ်ႇ ပဵၼ်လူႉ၊ ထမ်းၸႂ်ႈႁူႉ ႁူႉဝႃႈ ဢၼ်ၸဵပ်း ၵႅၼ်ႇတူင်ႉ တွၼ်ႇၼီႈ သၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆ ၸိမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း၊ ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵတ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇ၊ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။